မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ တႆးၵေႃႉႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၶႃႈႁဝ်း သြႃႇၶူးမိူင်းလီ သြႃႇၶူးမိူင်းလီ ဢွၵ်ႇမႃးလၢတ်ႈ တွၼ်ႈပၼ်တၢင်းႁူႉ ပေႃႈမႄႈပီႈၼွင်ႉ တႆးၵေႃႉႁဝ်းၶဝ် လွင်ႈၵပ်းၵၢႆႇလူၺ်ႈႁိူၼ်း လွင်ႈႁိူၼ်းလႄႈ လွင်ႈၼပ်ႉယမ် ႁႂ်ႈမႅၼ်ႈလၢႆးမၼ်း ႁႂ်ႈလႆႈမၢၵ်ႈ ႁႂ်ႈလႆႈမီး ႁႂ်ႈႁိူၼ်းႁဝ်း ယူႇသဝ်းၸွမ်းၵၼ် ႁၵ်ႉၵၼ် ၽွမ်ႉၵၼ် ၶိုၼ်ႈယႂ်ႇမႂ်ႇသုင်ၸွမ်းၵၼ် ဢဝ်သဵၼ်ႈတၢင်းၶိုၼ်ႈယႂ်ႇ ဢဝ်သဵၼ်ႈတၢင်းမၢၵ်ႈမီး လွင်ႈယူႇသဝ်း ဢၼ်ပဵၼ်ဝိထယႃႇသၢတ်ႈတႄႉတႄႉ မႃးလၢတ်ႈၼႄၶႃႈ။ ဢမ်ႇၸႂ်ႈတၢင်းယုမ်ႇယမ် ဢမ်ႇၸႂ်ႈတၢင်းယုမ်ႇယမ်ၶႃႈ ပဵၼ်လွင်ႈတႄႉၶႃႈ ဢဝ်မႃးလၢတ်ႈပၼ်။ ၼႂ်းၶမ်ႈၼႆႉ တေဢုပ်ႇလွင်ႈပႅတ်ႇၶေႃႈ ပႅတ်ႇၶေႃႈ တီႈၶႃႈလႆႈႁၢင်ႈႁႅၼ်းမႃး လၢတ်ႈၼႄပေႃႈမႄႈပီႈၼွင်ႉၶဝ် ၼႂ်းဝၼ်းမိူဝ်ႈၼႆႉ မႅၼ်ႈယူႇဝၼ်းထီႉ 5 9 လိူၼ် 2020 တီႈၶႃႈဢေႃႈ။ မႂ်ႇသုင်ၶႃႈ။ ၶေႃႈထီႉၼိုင်ႈ ၶေႃႈထီႉၼိုင်ႈၼႆႉ ႁိူၼ်းၵူၼ်း ဢမ်ႇဝႃႈႁိူၼ်းၽႂ် ႁိူၼ်းၵေႃႉလႂ် ယူႇသုင်လိူဝ်သဵၼ်ႈတၢင်း 2 မဵတ်ႉ ဢမ်ႇၼၼ်ၵေႃႈ ယူႇတႅမ်ႇလိူဝ်သဵၼ်ႈတၢင်း 2 မဵတ်ႉ ႁိူၼ်းၼၼ်ႉ ယူႇယဝ်ႉ ၽၢၼ်ၵႂႃႇတိၵ်းတိၵ်းၶႃႈ။ ၼိုင်ႈယူႇႁိုင် ၼိုင်ႈၶႅၼ်းၽၢၼ်၊ ယိုင်ႈယူႇႁိုင် ယိုင်ႈၶႅၼ်းၽၢၼ်၊ ယိုင်ႈယူႇ ယိုင်ႈၽၢၼ်။ ဢၼ်ၼၼ်ႉပဵၼ်ႁိူၼ်း ဢၼ်တႅမ်ႇလိူဝ်သဵၼ်ႈတၢင်း 2 မဵတ်ႉ ဢမ်ႇၼၼ်ၵေႃႈ သုင်လိူဝ်သဵၼ်ႈတၢင်း 2 မဵတ်ႉ။ သုင်ၼႃႇၵေႃႈၽၢၼ်၊ တႅမ်ႇၼႃႇၵေႃႈၽၢၼ်၊ တူၵ်းတႂ်ႈတၢင်းၵေႃႈၽၢၼ်၊ ယူႇၼိူဝ်တၢင်းၵေႃႈၽၢၼ်။ ၵွပ်ႈပိူဝ်ႈဝႃႈ မၼ်းဢမ်ႇမႅၼ်ႈမဵဝ်းမၼ်းၼႃႇ။ ႁိူၼ်းၼႆႉ လူဝ်ႇလႆႈတူၺ်း၊ ႁဝ်းတေသိုဝ်ႉႁိူၼ်း ႁဝ်းယိၼ်းပိူၼ်ႈလၢတ်ႈ ယႃႇပေသိုဝ်ႉလႃးလႃး။ လူဝ်ႇပဵၼ်တႃႁဝ်းလႆႈႁၼ် တူဝ်ႁဝ်းလႆႈယဵပ်ႇ ၸင်ႇၵွႆႈသိုဝ်ႉ။ ပေႃးဝႃႈႁဝ်းတေသိုဝ်ႉတီႈႁိူၼ်း ႁဝ်းတေသိုဝ်ႉတီႈလိၼ် တီႈလႂ်ၵေႃႈလီ ပေႃးႁဝ်းဢမ်ႇပႆႇလႆႈၵႂႃႇယဵပ်ႇ ယႃႇပေသိုဝ်ႉ။ လၢႆးသိုဝ်ႉတီႈလိၼ် တေမၢၵ်ႈမီးႁႃႉ တေၶိုၼ်ႈယႂ်ႇႁိူဝ်ႈႁိူင်းႁႃႉ တေယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇႁႃႉၼႆ တူဝ်ႁဝ်းလူဝ်ႇလႆႈၵႂႃႇယဵပ်ႇ ယဝ်ႉၸင်ႇၵွႆႈသိုဝ်ႉ။ မိူဝ်ႈၼႆႉ ၶႃႈတေလၢတ်ႈၼႄလၢႆး တႃႇတေသိုဝ်ႉတီႈလိၼ် တီႈႁိူၼ်း တီႈသႅင်ႇ တီႈလၢၼ်ႉ ပေႃးယူႇယဝ်ႉ တေလိူတ်ႇမႆႈႁႃႉ ပေႃးယူႇယဝ်ႉ တေၵတ်းယဵၼ်။ မၼ်းမီးၵတ်းယဵၼ်လႄႈ လိူတ်ႇမႆႈၵူၺ်းၶႃႈ။ ပေႃးပဵၼ်ၵျူဝ်ႇၵူၼ်းၵေႃႈ မီးၵျူဝ်ႇပႃႇပ လႄႈတင်းၵျူဝ်ႇသေႃးမ။ ပေႃးၵျူဝ်ႇပႃႇပ ပဵၼ်ၵျူဝ်ႇလိူတ်ႇမႆႈ၊ ပေႃးၵျူဝ်ႇသေႃးမ ပဵၼ်ၵျူဝ်ႇၵတ်းယဵၼ်။ ထၢတ်ႈၼႂ်းလေႃးၵၵေႃႈ မီးသွင်ထၢတ်ႈ၊ ထၢတ်ႈမႆႈလႄႈ ထၢတ်ႈၵတ်းၶႃႈ။ ပေႃးမႆႈတႄႉ မၼ်းမႆႈၵူႈမဵဝ်း၊ ပေႃးၵတ်းတႄႉ မၼ်းလီၵူႈမဵဝ်း။ လွၵ်းလၢႆးၸၢမ်းမၼ်း ႁဵတ်းႁိုဝ်ႁူႉၶႃႈလႃႇ ၼႆ ႁဵတ်းၸိူင်ႉၼႆၶႃႈ။ လွၵ်းလၢႆးၸၢမ်းမၼ်း ပေႃႈမႄႈပီႈၼွင်ႉႁဝ်းၶဝ် တႆးၵေႃႉႁဝ်းၶဝ် ၽူႈထွမ်ႇမီးၼေႃႈၶဝ် ၵူႈၵေႃႉၵူႈၵူၼ်း ပေႃးတေသိုဝ်ႉႁိူၼ်း သိုဝ်ႉလိၼ် သိုဝ်ႉတီႈ ပေႃးတေၵႂႃႇသိုဝ်ႉၼႆၵေႃႈ ပေႃးၵႂႃႇႁွတ်ႈတီႈလိၼ် တီႈၼၼ်ႈ ပေႃးႁဝ်းၶႃႈႁွတ်ႈၵႂႃႇတီႈၼၼ်ႈယဝ်ႉၼႆ ပေႃးႁဝ်းၶႃႈတေသိုဝ်ႉ ႁဝ်းၶႃႈထွတ်ႇသွၵ်းတိၼ် ထွတ်ႇၶႅပ်းတိၼ် ထွတ်ႇမူင်ႈတိၼ် ၵႂႃႇၸုၵ်းၼိူဝ်လိၼ်ၼၼ်ႉ ၸုၵ်းၼိမ်ၼိမ် ၸုၵ်းၼိမ်ၼိမ် ၸုၵ်းသိုဝ်ႈသိုဝ်ႈ။ ပေႃးဝႃႈႁဝ်းၶႃႈ လႆႈႁူႉဝႃႈ ၵတ်းငုၼ်းငုၼ်း ၵတ်းငွၼ်းငွၼ်း ၵတ်းငႅၼ်းငႅၼ်း ၵတ်းလီဝႆႉ တူဝ်ၸႂ်ၵျေႃႇသိူဝ်းဝႆႉ ၵတ်းၸႂ်ယဵၼ်ၸႂ်ဝႆႉ ပေႃးၼႆ သူၸဝ်ႈသိုဝ်ႉယူႇလႃႈ သူၸဝ်ႈတေပဵၼ်ၵူၼ်း ၵတ်းယဵၼ်ၶျၢမ်းသႃႇ ၼႃႈၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း မီးငိုၼ်းမီးၶမ်း ယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်း ၼႆၶႃႈဢေႃႈ။ သင်ဝႃႈႁဝ်းၵႂႃႇထွတ်ႇၶႅပ်းတိၼ် ထွတ်ႇမူင်ႈတိၼ် ထွတ်ႇသွၵ်းတိၼ် ၶႅပ်းတိၼ်သေ ယဵပ်ႇတူၺ်းတီႈလိၼ်တီႈၼၼ်ႈ ယဵပ်ႇသေလႄႈ မႆႈမႆႈႁွၼ်ႉႁွၼ်ႉ လိူတ်ႇလိူတ်ႇမႆႈမႆႈ ၸႂ်သုၵ်ႉ ၸႂ်မႆႈ ၸႂ်ႁိုၼ်ႉ ၸႂ်ႁၼ်ႉ ၸႂ်ႁုတ်ႇႁိတ်ႇႁုတ်ႇႁတ်ႇ ပေႃႇမႃးပေႃးၼႆၸိုင် ယႃႇပေသိုဝ်ႉၶႃႈ။ မၼ်းဢမ်ႇၵိုင်ႇတင်း ပႃႇရမီႇသူၸဝ်ႈ ပႃႇရမီႇသူၸဝ်ႈတင်းတီႈၼၼ်ႈၼၼ်ႉ မၼ်းဢမ်ႇႁူမ်ႈၵၼ်လႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႆႉပဵၼ်လွၵ်းလၢႆးၸၢမ်း တေသိုဝ်ႉတီႈလိၼ်တီႈႁိူၼ်း။ ၵွပ်ႈပိူဝ်ႈၸိူင်ႉၼၼ် ၶႃႈလၢတ်ႈၼႂ်းၶေႃႈထီႉၼိုင်ႈဝႃႈ ႁဝ်းတေသိုဝ်ႉႁိူၼ်းသိုဝ်ႉတီႈ ပေႃးႁဝ်းပႆႇလႆႈယဵပ်ႇတူၺ်း ယႃႇပေသိုဝ်ႉ။ ယိၼ်းပိူၼ်ႈလၢတ်ႈ ယႃႇပေယုမ်ႇ။ တူဝ်ႁဝ်းလူဝ်ႇလႆႈယဵပ်ႇလိၼ်ၼၼ်ႉတူၺ်းသေ ၸင်ႇၵွႆႈသိုဝ်ႉ ၼႆၶႃႈဢေႃႈ။ ၼႆႉပဵၼ်ၶေႃႈထီႉၼိုင်ႈၶႃႈ။ ၶေႃႈထီႉသွင် ၶေႃႈထီႉသွင် ပေႃးႁဝ်းၶႃႈႁဵတ်းႁိူၼ်း ၼႃႇ ပေႃးႁဝ်းၶႃႈႁဵတ်းႁိူၼ်း ၽၵ်းတူလူဝ်ႇလႆႈၽုၺ်ႇၶဝ်ႈ ၽၵ်းတူလူင် လူဝ်ႇလႆႈယႂ်ႇ လူဝ်ႇလႆႈၵႂၢင်ႈ ၽၵ်းတူဢၼ်ဢွၵ်ႇတၢင်းလင် လူဝ်ႇလႆႈၵႅပ်ႈ လူဝ်ႇလႆႈလဵၵ်ႉ။ ႁူးပႃႇတႅင်း ႁူးလႅင်း ႁႂ်ႈမီး မႅၼ်ႈၸွမ်းပၵ်းၸွမ်းပိူင်ၵူၺ်း။ ၼိုင်ႈႁွင်ႈ မီးၼိုင်ႈႁူး ၼိုင်ႈႁူး မီးၼိုင်ႈဝႂ်ထိုင်သွင်ဝႂ်လႆႈ ႁႂ်ႈမၼ်းၵိုင်ႇတၢၼ်ႇ တင်းႁွင်ႈႁိူၼ်းၵူၺ်း။ ပေႃးဝႃႈႁူးလႅင်း ႁူးပႃႇတႅင်းပွၵ်ႈ ၼမ်ပူၼ်ႉၼႃႇဢႃႇလႃႇ ဢၼ်ၼႆႉၵေႃႈဢမ်ႇလီၶႃႈ။ တေႁဵတ်းႁႂ်ႈငိုၼ်း ႁႃလႆႈမႃးၵေႃႈ သဵင်ႈၵႂႃႇၶိုၼ်းတိၵ်းတိၵ်းၵူၺ်းၶႃႈ။ ဢမ်ႇမၢၵ်ႈဢမ်ႇမီး ဢမ်ႇပဵၼ်သထေးၶႃႈၼေႃႈ။ ၶေႃႈထီႉသၢမ်ၶႃႈ ၶေႃႈထီႉသၢမ် ႁိူၼ်းၽႂ်ၵေႃႈယဝ်ႉ ႁိူၼ်းႁဝ်းတီႈႁဝ်းယူႇသဝ်းၼၼ်ႉ ပေႃးပဵၼ်မိူင်းထႆး ယႃႇပေႁႂ်ႈႁေႃၸဝ်ႈတီႈ ဝၢႆႇၶဝ်ႈၽၵ်းတူလႃးလႃး ဢၼ်ၼႆႉၵေႃႈဢမ်ႇလီ။ ၵူၺ်းၵႃႈ ပေႃးၼႂ်းမိူင်းတႆးတႄႉ မၼ်းၵေႃႈဢမ်ႇလႃႈလီမီး ႁေႃၸဝ်ႈမိူင်း ဝၢႆႇၶဝ်ႈၽၵ်းတူ ဢမ်ႇလႃႈလီမီး။ ၵူၺ်းၵႃႈ ပေႃးမီးၼႆၵေႃႈ ပေႃးမၼ်းသိုဝ်ႈၽၵ်းတူႁိူၼ်းၼႆ ဢမ်ႇလႆႈၶႃႈ ဢမ်ႇလီလႃးလႃး။ သိုဝ်ႈႁိူၼ်းၽႂ်ႁိူၼ်းမၼ်းႁႂ်ႈတူၺ်း ၼႃႈႁိူၼ်းၸဝ်ႈၵဝ်ႇ ၼႂ်းၵၢင်ဝၢၼ်ႈၸဝ်ႈၵဝ်ႇ။ ပေႃးဝႃႈႁိူၼ်းၽႂ်မီး ၵွင်လိၼ် ၵွင်မၢၵ်ႇႁိၼ် ၵွင်မၢၵ်ႇဢုတ်ႇ ၵွင်သၢႆး ၵွင်မႆႉ ၵွင်လဵၵ်း ၵွင်လဵၵ်းပဵၼ်ပွတ်းပဵၼ်ပႅတ်း ၵွင် ဢၼ်ပဵၼ်ၵွင်မႆႉ ၵွင်လိၼ် ၵွင်လဵၵ်း ၵွင်ယုၵ်းယၵ်း ယူႇဝႆႉၼႃႈႁိူၼ်း ပေႃးၼႆၸိုင် ႁိူၼ်းလင်ၼၼ်ႉ ဢမ်ႇမီးတၢင်းတႃႇတေမၢၵ်ႈမီးလႆႈၶႃႈ။ တႃႇတေမၢၵ်ႈမီးၼႆႉ ဢမ်ႇမၢၵ်ႈမီးလႆႈလႃးလႃးၶႃႈယဝ်ႉ။ ၵွပ်ႈပိူဝ်ႈၸိူင်ႉႁိုဝ်ၼႆ မိူၼ်ႁဝ်းၶႃႈၵိၼ်ၶဝ်ႈ ပေႃးၵိၼ်ၶဝ်ႈ ၵၢင်ပႃၶမ်ၶေႃး ဢမ်ႇၵျေႃႇယဝ်ႉၶႃႈ။ ပေႃးၵိၼ်ၶဝ်ႈ ပေႃးလုပ်ႇၶမ်ၶေႃး ဢိုၼ်ႇလႆႈယဝ်ႉၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႃႈႁိူၼ်းၽႂ် ၼႃႈႁိူၼ်းမၼ်း ယႃႇပေဝႆႉ ၵွင်လိၼ် ၵွင်မၢၵ်ႇႁိၼ် ၵွင်မႆႉ ၵွင်ၽိုၼ်း ၵွင်မၢၵ်ႇဢုတ်ႇ ၵွင်လဵၵ်းပွတ်း ယုၵ်းယၵ်း ၸိူဝ်းၼႆႉ ယႃႇပေဝႆႉလႃးလႃး။ ၼႃႈႁိူၼ်းၽႂ် ၼႃႈႁိူၼ်းမၼ်း တူၺ်းဢဝ်ႁင်းၵူၺ်းၶႃႈ။ ယႃႇပေႁႂ်ႈမီး ဢၼ်တီႈလုင်းသြႃႇဝႃႈၼႆႉၶႃႈၼေႃႈ။ ၼႃႈႁိူၼ်းႁဝ်း ၽၵ်းတူႁဝ်းၼၼ်ႉ ဢမ်ႇလီႁႂ်ႈၵႂႃႇသိုဝ်ႉသႂ်ႇ ဢၼ်မဵဝ်းလႅမ်လႅမ် မႃးသိုဝ်ႉသႂ်ႇၽၵ်းတူႁိူၼ်းႁဝ်း။ မဵဝ်းဢီႈသင်ၵေႃႈယဝ်ႉ ပေႃးမၼ်းလႅမ် ဢမ်ႇလီသိုဝ်ႉလႃးလႃး။ ယဝ်ႉၵေႃႈပဵၼ်ဝွင်ႇၼႃႇ၊ ပေႃးပဵၼ်ဝွင်ႇၼႆ ပိူၼ်ႈႁွင်ႉဝႃႈ ပိုၼ်လူမ်း သဵၼ်ႈတၢင်းလူမ်းမၼ်းၼႃႇ ၵႂၢမ်းတႆးၼေႃႈ၊ သဵၼ်ႈတၢင်းလူမ်းၼႆႉ ဢၼ်ၼႆႉၵေႃႈ ဢမ်ႇလီသိုဝ်ႉၽၵ်းတူလႃးလႃးၶႃႈၼေႃႈ။ ၶေႃႈထီႉသီႇၶႃႈ။ ၶေႃႈထီႉႁႃႈ ၵူၼ်းႁဝ်းမၢင်ၵေႃႉ သိူဝ်းလၢႆ ယုၵ်းယုၵ်းယၵ်းယၵ်း၊ သိူဝ်းလၢႆ ၶူဝ်းယွၵ်းၶူဝ်းယႅၵ်း၊ ၼုင်ႈၵေႃႈဢမ်ႇၼုင်ႈ လႆႈ 3 ပီ ဢမ်ႇၼုင်ႈသေပွၵ်ႈ၊ ၵူၺ်းၵႃႈ ဢမ်ႇပၼ်ၽႂ်၊ ၵဵပ်းဝႆႉ ၵဵပ်းဝႆႉယူႇၼႂ်းႁိူၼ်း။ ဢၼ်ၼၼ်ႉ ႁဵတ်းႁႂ်ႈၶူဝ်းၵဝ်ႇၶမ်ႁိူၼ်း။ ပေႃးၶူဝ်းၵဝ်ႇၶမ်ႁိူၼ်းၼမ် ၼုင်ႈၵေႃႈဢမ်ႇၼုင်ႈ ၸႂ်ႉၵေႃႈဢမ်ႇၸႂ်ႉ ပႅတ်ႈၵေႃႈဢမ်ႇပႅတ်ႈ ဢမ်ႇမီးလႆႈၶႃႈ။ ၵွပ်ႈဝႃႈ ၶူဝ်းႁဝ်းၶႃႈၼႆႉ သင်ဝႃႈႁဝ်းၸႂ်ႉလႆႈၼႆၵေႃႈ ႁဝ်းလူဝ်ႇၸႂ်ႉလႆႈ ၵူႈပီၵူႈပီ။ 1 ပီၼႆႉ ႁဝ်းလူဝ်ႇၼုင်ႈပၼ် 2-3 လိူၼ် ၼုင်ႈပၼ် ၼုင်ႈပၼ်ဢႃႈ ၸင်ႇၵွႆႈဝႆႉ။ ပေႃးဝႃႈႁဝ်းၶႃႈဝႆႉ ၶူဝ်းတူဝ်လႂ် ၵူၼ်ၽိုၼ်လႂ် သိူဝ်ႈၽိုၼ်လႂ် 3 ပီ ဢမ်ႇၼုင်ႈသေပွၵ်ႈ ပေႃးၼႆ ဢၼ်ၼၼ်ႉၼႃႇ ပိၵ်ႉလၢပ်ႈမိူၼ်ၵၼ်ၶႃႈ။ ၶူဝ်းမဵဝ်းလႂ် ဢၼ်လႂ် လႆႈ 3 ပီယဝ်ႉ ဢမ်ႇယိပ်းတူၺ်း ဢမ်ႇၸႂ်ႉၼႆတႄႉ လူဝ်ႇပႅတ်ႈၶႃႈ၊ ယႃႇပေဝႆႉၼႂ်းႁိူၼ်း။ ၶေႃႈထီႉႁူၵ်းၶႃႈ၊ ၶေႃႈထီႉႁူၵ်းၼႆႉ ႁိူၼ်းၵူၼ်းႁဝ်းၼႆႉ ဢၼ်လီလိူဝ်ပိူၼ်ႈ ဝၢႆႇတၢင်းႁွင်ႇတၢင်းၸၢၼ်း လီလိူဝ်ပိူၼ်ႈၶႃႈ။ ၵွပ်ႈပိူဝ်ႈဝႃႈ ပေႃးဝၢႆႇတၢင်းႁွင်ႇတၢင်းၸၢၼ်းၼႆႉ ၵူၼ်းႁိူၼ်းၼၼ်ႉ ဢမ်ႇၽိတ်းၵၼ် ဢမ်ႇမေႃးၵၼ်၊ ၵူၼ်းႁိူၼ်းၼၼ်ႉ ႁႃငိုၼ်းၵေႃႈၶိုၼ်ႈ ႁႃၵၢၼ်ၵေႃႈလီ ပၢႆးပိင်ႇၺႃႇၵေႃႈၶႅမ်ႉ ယူႇၸွမ်းၵၼ်ၵေႃႈ ဢမ်ႇၽိတ်းဢမ်ႇမေႃးၵၼ်။ ႁိူၼ်းလင်ၼၼ်ႉၵေႃႈ ၶူဝ်းၶွင် ဢမ်ႇလူႉဢမ်ႇသုမ်း ဢမ်ႇလူႉဢမ်ႇလႅဝ်ၶႃႈ။ ပေႃးဝႃႈႁိူၼ်း ဝၢႆႇတၢင်းတူၵ်း ဝၢႆႇတၢင်းဢွၵ်ႇၼႆႉ လႆႈၶၢမ်ႇတၢမ်ႇထမ်ႇမၸၢတ်ႈ။ တၢမ်ႇထမ်ႇမၸၢတ်ႈ ႁဵတ်းၸိူင်ႉႁိုဝ်ၶႃႈ။ တၢမ်ႇထမ်ႇမၸၢတ်ႈ ဢၼ်ဝႃႈၼၼ်ႉ ပေႃးၵၢင်ၼႂ်မႃး လႅတ်ႇထွင်ႇၶဝ်ႈႁိူၼ်းၶႃႈ ပွင်ႇဝႃႈ ၺႃးလွင်ႈတၢင်းမႆႈ လႆႈႁပ်ႉဝႆႉ ထၢတ်ႈမႆႈဝႆႉ ၵၢင်ၼႂ်ၸဝ်ႉ တေႃႇထိုင်ၵၢင်ဝၼ်းတဵင်ႈ။ ပေႃးၵၢင်ဝၼ်းတဵင်ႈၸွၼ်းၸွၼ်း ၵၢင်ဝၼ်းသမ်ႉ ယူႇၼိူဝ်လင်ႁိူၼ်း ထွင်ႇလူင်း လႄႈ လႆႈႁပ်ႉထၢတ်ႈမႆႈထႅင်ႈ တေႃႇထိုင်ၵၢင်ဝၼ်းၸၢႆႉ။ ပေႃးၵၢင်ဝၼ်းၸၢႆႉသမ်ႉ ၶၢဝ်းၵၢင်ဝၼ်းၸၢႆႉသမ်ႉ လႅတ်ႇသမ်ႉမႆႈလိူဝ်ၵၢင်ဝၼ်းၸဝ်ႉ။ ၵွပ်ႈပိူဝ်ႈၼၼ် ၵၢင်ဝၼ်းၸၢႆႉ လႄႈ ၵၢင်ဝၼ်းၸဝ်ႉၼႆႉ လႅတ်ႇၵၢင်ဝၼ်းၸၢႆႉၼၼ်ႉ မႆႈလိူဝ်ၵၢင်ဝၼ်းၸဝ်ႉၼႃႇ။ ဢၼ်လွင်ႈမႆႈႁႅင်းမၼ်း လႆႈၶၢမ်ႇဢဝ်တင်းၵၢင်ဝၼ်းၸၢႆႉၼၼ်ႉ ဝၢႆႇမွင်း တေႃႇထိုင်ၵၢင်ဝၼ်းပေႃးလပ်းလွႆ လႆႈႁပ်ႉဢၢႆလႅတ်ႇ ထၢတ်ႈလႅတ်ႇ လွင်ႈလိူတ်ႇမႆႈ ၶဝ်ႈမႃးဝႆႉၼႂ်းႁိူၼ်းၶဝ်လုမ်းလုမ်း။ ၵွပ်ႈပိူဝ်ႈၸိူင်ႉၼၼ် ႁိူၼ်းလႂ်ဝၢႆႇၵႂႃႇတၢင်းဢွၵ်ႇတၢင်းတူၵ်း ပေႃးၼႆၸိုင် ၵူၼ်းၼႂ်းႁိူၼ်းလင်ၼၼ်ႉ ဢမ်ႇမႅၼ်ႈၵၼ်။ ၵူၼ်းၼႂ်းႁိူၼ်းလင်ၼၼ်ႉ ၸႂ်ပိတ်း ၸႂ်ပွတ်း တေႃးသယႂ်ႇ ၸႂ်ၵျၢမ်း ၸႂ်လမ်ငၢႆႈ ၵွပ်ႈပိူဝ်ႈထၢတ်ႈၾႆးတႃဝၼ်းၼၼ်ႉ ၸူႉဝႆႉၼမ်ၼႃႇ ၼႂ်းႁိူၼ်းလင်ၼၼ်ႉ။ ၶူဝ်းၶွင်ဢုၵ်ႉၸႃႇပိတ်ႉၸေးၵေႃႈ ၵႆႉလူႉၵႆႉလႅဝ်ၼႅၼ်ႈ။ သင်ပဵၼ်ႁိူၼ်းတိူၵ်ႈႁိူၼ်းဢုတ်ႇၵေႃႈ မၢၵ်ႇဢုတ်ႇမၼ်း ၸဵဝ်းၽင်ႉၸဵဝ်းၵွႆ။ ပေႃးပဵၼ်ႁိူၼ်းတႃးသီ သီမၼ်းၵေႃႈ ၸဵဝ်းၵွၵ်း ၸဵဝ်းလူၼ်ႇ ၸဵဝ်းၽင်ႉ။ သင်ပဵၼ်ၶူဝ်းၼႂ်းႁိူၼ်းၵေႃႈ ၸဵဝ်းလူႉၸဵဝ်းလႅဝ်မိူၼ်ၵၼ်ၶႃႈ။ ပေႃးဝႃႈ ႁိူၼ်းၼႆႉ ဢၼ်လီလိူဝ်ပိူၼ်ႈၼႆႉ ဝၢႆႇၵႂႃႇတၢင်းႁွင်ႇ ဝၢႆႇၵႂႃႇတၢင်းၸၢၼ်း ဢၼ်ၼႆႉလီလိူဝ်ပိူၼ်ႈၶႃႈ။ ၵမ်းၼႆႉသမ်ႉ ၶေႃႈထီႉပႅတ်ႇ ၶေႃႈထီႉပႅတ်ႇ ႁိူၼ်းႁဝ်းၶႃႈၼႆႉ ႁဝ်းပဵၼ်ၸဝ်ႈၶွင်ႁိူၼ်း ႁဝ်းၵေႃႈလူဝ်ႇလုမ်းလႃးႁိူၼ်း။ 1 ပီ 1 ပွၵ်ႈ ႁဝ်းၵေႃႈလူဝ်ႇလဵင်ႉႁိူၼ်းႁဝ်း။ 1 ပီ 1 ပွၵ်ႈ ႁဝ်းလူဝ်ႇ ဝႆႈႁိူၼ်းႁဝ်း။ လၢႆးလဵင်ႉႁိူၼ်း လၢႆးဝႆႈႁိူၼ်း မီးၸိူင်ႉၼႆၶႃႈ။ ၼိုင်ႈပီၼိုင်ႈပွၵ်ႈ ဝၼ်းလႂ်ပဵၼ်ဝၼ်းမင်ႇၵလႃႇ မိူၼ်ၼင်ႇဝႃႈ ပီႈၼွင်ႉတႆးႁဝ်းၵေႃႈ ဝၼ်းလိူၼ်ၸဵင်မႂ်ႇဝၼ်းၼိုင်ႈ ပဵၼ်ဝၼ်းမင်ႇၵလႃႇတႆးႁဝ်း။ ပေႃးဝႃႈဝၼ်းပီမႂ်ႇဝၼ်းၼိုင်ႈၼၼ်ႉ ပဵၼ်ဝၼ်းလီ မီးမင်ႇၵလႃႇ ပုၼ်ႈတႃႇၸိူဝ်ႉၶိူဝ်းတႆးႁဝ်း ပီႈၼွင်ႉတႆးႁဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဝၼ်းလႂ်ပဵၼ်ဝၼ်းလီ ပုၼ်ႈတႃႇႁဝ်းၼႆၵေႃႈ ႁႂ်ႈႁဝ်းၶႃႈ ဢဝ်ၽႅၼ်ႇလႅင် ၸုပ်ႉၼမ်ႉဢုၼ်ႇ ဢဝ်ၽႅၼ်ႇလႅင် ၸုပ်ႉၼမ်ႉဢုၼ်ႇသေၵေႃႈ မွၵ်ႈၼမ်ႉဢုၼ်ႇဢုၼ်ႇၼႆႉ ၸဵတ်ႉၵူႈမဵဝ်းၶႃႈ။ ၸဵတ်ႉ ပေႃးမီးၽြႃးၵေႃႈ ၸဵတ်ႉၽြႃးမူတ်းမူတ်းသႂ်သႂ်၊ ၸဵတ်ႉၸွမ်းသူႇ ႁႂ်ႈမၼ်းမူတ်းမူတ်းသႂ်သႂ်၊ ၸဵတ်ႉၸွမ်းၵၢပ်ႇ ၼဵပ်ႉတိၼ် ၼဵပ်ႉမိုဝ်း ၸွမ်းႁူဝ်ၶဝ်ႇ ၸွမ်းတူဝ်ၽြႃး ၸဵတ်ႉ လုပ်ႈလုပ်ႈ ႁႂ်ႈမၼ်းမူတ်းမူတ်းသႂ်သႂ်။ ပေႃးႁဝ်းၶႃႈၵူဝ်းၵႆႇပုတ်ႉထၽြႃးပဵၼ်ၸဝ်ႈ ပေႃးၼႆၸိုင် ႁဝ်းၶႃႈသင်ဝႃႈဢမ်ႇၵူဝ်းၵႆႇပုတ်ႉထၽြႃးပဵၼ်ၸဝ်ႈ ၵူဝ်းၵႆႇၶုၼ်ၽီၶုၼ်သၢင် ၽြႃးၽူမ် ၽြႃးၽိၵၼဵတ်ႈ ၽြႃးဢိၼ်း ဢမ်ႇၼၼ်ၵေႃႈ ၽြႃးၸီႇဝတင်းလၢႆၼႆၵေႃႈ မိူၼ်ၵၼ်ၶႃႈ။ ၸုပ်ႉၼမ်ႉဢုၼ်ႇ ဢုၼ်ႇဢုၼ်ႇ ၼမ်ႉၵတ်းၼႃႇၵေႃႈဢမ်ႇလီ မႆႈၼႃႇၵေႃႈဢမ်ႇလီ တိုၵ်ႉဢုၼ်ႇဢုၼ်ႇ ၸုပ်ႉၽႅၼ်ႇလႅင်ႁႂ်ႈၵေႃႈ ၸဵတ်ႉႁႂ်ႈမူတ်းမူတ်းသႂ်သႂ် ဢၼ်တီႈႁဝ်းၵူဝ်းၵႆႇၼပ်ႉထိုဝ်ၼၼ်ႉ မဵဝ်းလႂ်ၵေႃႈယဝ်ႉ ႁၢင်ႈဢၼ်လႂ်ၵေႃႈယဝ်ႉ ထၢတ်ႈပုင်ႇပေႃႈမႄႈႁဝ်းၵေႃႈယဝ်ႉ ၸဵတ်ႉမူတ်းမူတ်းသႂ်သႂ် ၼႂ်းဝၼ်းၼၼ်ႉ။ ပေႃးၸဵတ်ႉမူတ်းယဝ်ႉၼႆ တီႈယူႇတီႈၼင်ႈၶဝ်ၵေႃႈ ၸဵတ်ႉမူတ်းမူတ်းသႂ်သႂ် လုမ်းလႃးမူတ်းမူတ်းသႂ်သႂ် တီႈၼင်ႈၽြႃး ပလၢင်ႇၽြႃး တီႈတမ်းမွၵ်ႇမေႃႈၼမ်ႉ တီႈတမ်းပပ်ႉလိၵ်ႈ တီႈတမ်းၽြႃးၵူႈသူႇၵူႈသူႇ ၸဵတ်ႉမူတ်းမူတ်းသႂ်သႂ် ၸဵတ်ႉၶႅမ်ႉၶႅမ်ႉ ဢဝ်ၽႅၼ်ႇလႅင်မႂ်ႇမႂ်ႇ ၸုပ်ႉၼမ်ႉဢုၼ်ႇႁႂ်ႈၸဵတ်ႉ ၽြႃးၵေႃႈၸဵတ်ႉၵူႈသူႇ သေယဝ်ႉ ႁႂ်ႈလုပ်ႈၼႃႇ ႁႂ်ႈလုပ်ႈ ႁႂ်ႈဢဝ်မိုဝ်းၼႆႉလုပ်ႈ လုပ်ႈၵူႈသူႇ လုပ်ႈႁႂ်ႈၵႄႈယွၼ်းသူးၼႃႇ။ ပေႃးၸဵတ်ႉၽြႃးယဝ်ႉ ၸဵတ်ႉႁၢင်ႈပေႃႈႁၢင်ႈမႄႈယဝ်ႉ ၸဵတ်ႉႁၢင်ႈ ဢၼ်ႁဝ်းၵူဝ်းၵႆႇယဝ်ႉ ဢသွင်ႇယဝ်ႉ ႁဝ်းၵေႃႈလူဝ်ႇၸဵတ်ႉ ၽၵ်းတူႁဝ်းၶႃႈ ၽၵ်းတူလူင်တီႈႁဝ်းၶဝ်ႈၼၼ်ႉ ၸဵတ်ႉၶႅမ်ႉၶႅမ်ႉ။ ပေႃးၸဵတ်ႉယဝ်ႉၵေႃႈ ဢဝ်မိုဝ်းလုပ်ႈမိူၼ်ၵၼ်ၼႃႇ ဢဝ်မိုဝ်းလုပ်ႈ ဢဝ်မိုဝ်းယိပ်း။ ပေႃးႁဝ်းၶႃႈၸဵတ်ႉယဝ်ႉ လုပ်ႈယဝ်ႉ ဢုပ်ႇယဝ်ႉ လုပ်ႈယဝ်ႉ ယွၼ်းသူးယဝ်ႉ ႁဝ်းလူဝ်ႇႁႅၼ်းၶဝ်ႈလီၽၵ်းဝၢၼ် ၸေႃႉလူင်ၼိုင်ႈ ၶဝ်ႈဝၢၼ်ၼိုင်ႈ ၽၵ်းဝၢၼ်ၼိုင်ႈ ၼမ်ႉၵွၵ်းၼိုင်ႈ တမ်းၼႂ်းၵၢင်ႁိူၼ်းႁဝ်းၶႃႈၼၼ်ႉ။ ႁဝ်းၶႃႈတမ်းႁေ ႁဝ်းၵေႃႈလၢတ်ႈဝႃႈ ၶႃႈႁဝ်းၶဝ်ၸိုဝ်ႈဝႃႈ သြႃႇမိူင်းလီ ၸိုဝ်ႈမေးၶႃႈၵေႃႉၼႆႉ ၸိုဝ်ႈလုၵ်ႈၶႃႈၵေႃႉၼႆႉ ၸိုဝ်ႈလၢၼ်ၶႃႈၵေႃႉၼႆႉ ႁဝ်းၶႃႈယူႇၼႂ်းႁေႃၼႂ်းႁိူၼ်းလင်ၼႆႉ ၵႃႈပဵၼ်ၵူၼ်းၼႂ်းႁေႃၼႂ်းႁိူၼ်းႁဝ်း ၵူႈၵေႃႉၵူႈၵူၼ်း ဢၼ်ႁဝ်းႁၵ်ႉ ဢၼ်ႁဝ်း ၸိူဝ်ႉႁိူဝ်ႇငိူၼ်ႈ ၵွင်ႉၵၢႆႇ ၵဵဝ်ႇၶွင်ႈၵၼ် တင်းမူတ်းတင်းသဵင်ႈ ၼႂ်းဢၼ်ႁဝ်းယူႇၼႂ်းႁိူၼ်းလင်ၼၼ်ႉ ၼႂ်းဢႃႇၼႃႇၸၵ်ႉႁိူၼ်းလင်ၼၼ်ႉ ဢၼ်တီႈမၼ်းမီး ၵပ်းၵၢႆႇၵၼ် ဢၼ်ပဵၼ်ပေႃႈ ပဵၼ်မႄႈ ပဵၼ်ပီႈ ပဵၼ်ၼွင်ႉ ပဵၼ်လုၵ်ႈ ပဵၼ်လၢၼ် ပဵၼ်တပႄးတပၢၼ်း ပဵၼ်လုၵ်ႈလဵင်ႉလုၵ်ႈလေႃး ဢမ်ႇဝႃႈၽႂ်ၶႃႈ ပေႃးယူႇၼႂ်းႁိူၼ်းလင်ၼၼ်ႉ လၢတ်ႈသဵင်ႈသဵင်ႈ။ ပေႃးလၢတ်ႈသဵင်ႈသဵင်ႈယဝ်ႉၼႆ ႁဝ်းၶႃႈၸိူဝ်းၼႆႉ ယူႇၼႂ်းႁေႃၼႂ်းႁိူၼ်းလင်ၼႆႉၶႃႈ ႁဝ်းၶႃႈလဵင်ႉၶဝ်ႈ ၸဝ်ႈႁေႃၸဝ်ႈႁိူၼ်းႁဝ်းၶႃႈ မႃးၵိၼ်မႃးယမ်ႉသေၵမ်းၶႃႈ။ ၸဝ်ႈႁေႃၸဝ်ႈႁိူၼ်းႁဝ်းၶႃႈ ႁဝ်းၶႃႈ ဢဝ်ႁွင်ႉၽိတ်ႈပၢင်းမႃးၵိၼ်မႃးယမ်ႉၶဝ်ႈ လဵင်ႉၶဝ်ႈၸၢၵ်ႈၵႃႉၶဝ်ႈ လဵင်ႉၶဝ်ႈလီၽၵ်းဝၢၼ်ၶႃႈ။ ၽၵ်းႁဝ်းၵိၼ်ႁင်ၵေႃႈ လဵင်ႉၽၵ်းၼၼ်ႉၶႃႈၼေႃႈ။ ၼမ်ႉၵေႃႈၵွၵ်းၼိုင်ႈ ၽၵ်းၵေႃႈဝၢၼ်ၼိုင်ႈ ၸေႃႉလူင်ၼိုင်ႈ ၶဝ်ႈဝၢၼ်ၼိုင်ႈ ၼင်ႇႁဝ်းၵိၼ်ၼၼ်ႉၼႃႇ။ ႁေၵေႃႈ ႁဝ်းၵေႃႈလၢတ်ႈၸိုဝ်ႈႁဝ်းတင်းသဵင်ႈ လၢတ်ႈၸိုဝ်ႈႁဝ်းၵူႈၵေႃႉၵူႈၵူၼ်း ႁေၵေႃႈ တမ်းႁေ တႆႈၽယွင်းတႅင်ႇႁေ သွင်တူၼ်ႈၵေႃႈလႆႈၼႃႇ။ ပေႃးၽယွင်းတႅင်ႇၼၼ်ႉလပ်းယဝ်ႉၼႆၵေႃႈ ၶိုၼ်းၵဵပ်းႁေၵေႃႈ ၶိုၼ်းၵိၼ်လႆႈၶႃႈ။ ၶဝ်ႈလီၽၵ်းဝၢၼ် ၶိုၼ်းၵိၼ်လႆႈမူတ်းမူတ်းၶႃႈၼႃႇ။ လဵင်ႉႁင်ၵေႃႈ ၵိၼ်ႁႂ်ႈ ၵိၼ်ၸူးၵၼ်ၶိုၼ်းတင်းမူတ်းၼႃႇ။ ပေႃးၽယွင်းတႅင်ႇလပ်းၵေႃႈ ႁႂ်ႈ ပေႃးၾႆးလပ်းၵေႃႈ ၶိုၼ်းယွၼ်းၵိၼ်ၶိုၼ်းၼႃႇ။ ႁဝ်းၶႃႈၵိၼ်ႁႂ်ႈပဵၼ်ယႃလီ ႁႂ်ႈလႆႈယူႇလီၵိၼ်ဝၢၼ် ပဵၼ်ဢီႈယႃလီ ထုၵ်ႇမေႃၽေႃးၵႂၢမ်းၵၼ် ႁၵ်ႉၵၼ် လၢတ်ႈတေႃႇၵၼ် ဢုပ်ႇၵၼ်ၵေႃႈ ၵျေႃႇၵျေႃႇသိူဝ်းသိူဝ်း ႁၵ်ႉၵၼ်ပႅင်းၵၼ် ဢုပ်ႇၵၼ်ၵေႃႈ ဢုပ်ႇၵျေႃႇဢုပ်ႇမူၼ်ႈ တူဝ်ၵျေႃႇၸႂ်ၵျေႃႇ ယူႇလီၵိၼ်ဝၢၼ် ႁဵတ်းၵၢၼ်ၵေႃႈ ၶိုၼ်ႈယႂ်ႇမႂ်ႇသုင် ၵႂႃႇတၢင်းလႂ်ၵေႃႈ ၵႂႃႇလွတ်ႈၽေးမႃးလွတ်ႈၽေး ႁဵတ်းၵၢၼ်ႁဵတ်းငၢၼ်းၵေႃႈ ႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင် ၽုၵ်ႇထႅင်ႈ ၽုၵ်ႇထူဝ်ႇ ၽုၵ်ႇတႅင် ၽုၵ်ႇငႃး ၽုၵ်ႇမွၵ်ႇ ၽုၵ်ႇမၢၵ်ႇၵေႃႈ ႁႂ်ႈမွၵ်ႇ ႁႂ်ႈမၢၵ်ႇ ႁႂ်ႈၽုၵ်ႇထူဝ်ႇ ၽုၵ်ႇငႃးၵေႃႈ ႁႂ်ႈမီးၶွၼ်ႇမီးငႂ်ႈ ႁဵတ်းၵၢၼ်သင်ၵေႃႈ ႁႂ်ႈၸိုဝ်ႈၸႂ်ႈ ႁႂ်ႈဢွင်ႇ ႁႂ်ႈမၢၼ် ၵၢၼ်သင်ၵေႃႈ ႁႂ်ႈၶိုၼ်ႈယႂ်ႇ ႁိူဝ်ႈႁိူင်းသေၵမ်းၶႃႈၼႆ။ ႁဝ်းၶႃႈၵေႃႈ သူးတွင်းႁႂ်ႈဝႆႈႁေ ယွၼ်းမႃးၵိၼ်ၶိုၼ်းၼႃႇ ၵိၼ်ၸူးၵၼ်ၶိုၼ်းၼႃႇ ၵမ်းၼႆႉၼႃႇ ၵိၼ်ၸူးၵၼ်ၶိုၼ်းၼႃႇ။ 1 ပီ 1 ပွၵ်ႈ လုမ်းလႃးႁိူၼ်း ၵူႈတီႈ ၸဵတ်ႉႁိူၼ်း ဝႆႈႁိူၼ်း လဵင်ႉႁိူၼ်း။ သင်ဝႃႈႁဝ်းမီး ဢမဵဝ်းဢၼ်မီးထုင်းတၶူဝ်းၼႃႇ၊ မဵဝ်းဢၼ်မီးၽုင်းတၼ်းၶူဝ်းဢႃႈ၊ မဵဝ်းဢၼ်မီးၽုင်းတၼ်းၶူဝ်းၼႆႉ ၼႆမိူၼ်ႁိုဝ်ၶႃႈလႃႇ၊ ပီႈၼွင်ႉတႆးႁဝ်းၵႆႉမီးပႄႉၼႆၼေႃႈ၊ မီးပႄႉၼႂ်းႁိူၼ်းတူဝ်ၼိုင်ႈ။ ဝၼ်းၼၼ်ႉၼႃႇ ဝၼ်းတီႈႁဝ်းလဵင်ႉႁိူၼ်းၼၼ်ႉ ႁဝ်းၵေႃႈလူဝ်ႇၸဵတ်ႉပႃးပႄႉၼၼ်ႉ။ ပေႃးၸဵတ်ႉၼၼ်ႉ ႁဝ်းလူဝ်ႇလုပ်ႈႁူဝ်ပႄႉၼၼ်ႉၼႃႇ၊ လုပ်ႈၵေႃႈႁူဝ်ႁေ လုပ်ႈတူဝ်ႁေ ယွၼ်းသူးဝႃႈၼႃႇ။ မၢင်ၵေႃႉၵေႃႈမီးပႄႉ၊ မၢင်ၵေႃႉၵေႃႈမီး ဢၼ်ပိူၼ်ႈၵႆႉလႄႇဝႆႉၼႂ်းႁိူၼ်းၼႆႉ၊ မီးၵႆႇႁႃႉ မီးပႄႉႁႃႉ မီးပၢင်တၢႆးႁႃႉ မီးတဝ်ႇႁႃႉ မီးႁၢင်ႈ ဢၼ်လႂ်တီႈပဵၼ်တွင်းၼႆႉၵႃႈၼႃႇ၊ ပိူၼ်ႈႁဵတ်းဝႆႉၼႂ်းႁိူၼ်းၼႂ်းယေးႁဝ်းၼႆႉ။ ၼႆႉတႄႉ ဝႃႇသၼႃႇၽႂ် ဝႃႇသၼႃႇမၼ်း မၼ်းၵေႃႈဢမ်ႇမိူၼ်ၵၼ်ၼႃႇၼေႃႈ။ ၽႂ်လႂ်မီးသင်ၵေႃႈ လူဝ်ႇလႆႈလုမ်းလႃးၸဵတ်ႉပႃး လုပ်ႈၵေႃႈႁူဝ်ႁေ လုပ်ႈလင်ပႃးၶႃႈၼႃႇ၊ မၼ်းတေၸွႆႈႁဝ်းတင်းပီၶႃႈၼႃႇ။ ၵမ်းၼႆႉသမ်ႉ ပိူၼ်ႈဝႃႈ ၵူၼ်းၵူႈပွၵ်ႈၼႃႇ ၵူၼ်းၵူႈပွၵ်ႈ သႅင်ၶဵဝ်ၼႆဝႃႈ၊ သႅင်ၶဵဝ်ၼႆႉ ပေႃးဝႃႈမီးဝႆႉၼႂ်းႁိူၼ်းၼႆ ၵူၼ်းၼႂ်းႁိူၼ်းမီးပႃႇရမီႇၶႃႈဝႃႈ။ ၵူၼ်းႁဝ်းၼႆႉ ပေႃးမီးပႃႇရမီႇ ႁဵတ်းသင်ၵေႃႈဢွင်ႇ၊ ပေႃးဢမ်ႇမီးပႃႇရမီႇ ႁဵတ်းသင်ၵေႃႈဢမ်ႇဢွင်ႇၼႆၶႃႈဝႃႈ။ ပႃႇရမီႇဢၼ်ဝႃႈၼၼ်ႉ မိူၼ်ႁိုဝ်ၶႃႈလႃႇၼႆဝႃႈ၊ ပႃႇရမီႇၼႆႉ ပေႃးႁဝ်းမီးပႃႇရမီႇ ႁဝ်းၸင်ႇၵွႆႈႁဵတ်းၵၢၼ်ယႂ်ႇၵၢၼ်လူင်ဢွင်ႇလႆႈ။ ပေႃးႁဝ်းဢမ်ႇမီးပႃႇရမီႇ ႁဝ်းတေၵႂႃႇႁဵတ်းၵၢၼ်သင်ၵေႃႈ ဢမ်ႇဢွင်ႇလႆႈ ဢမ်ႇပဵၼ်လႆႈ။ တႃႇတေမီးပႃႇရမီႇၼၼ်ႉ လူဝ်ႇလႆႈႁဵတ်းဢဝ်ၶႃႈၼႃႇ၊ လူဝ်ႇလႆႈၽိုၵ်းဢဝ်၊ လူဝ်ႇလႆႈၵျၢင်ႉလီ ၵမ်လီ ၵႆႉဝႆႈၽြႃး ဝႆႉၸႂ်လီ လၢတ်ႈၵႂၢမ်းလီ ဝူၼ်ႉလွင်ႈလီ ဢုပ်ႇလွင်ႈလီ ႁဵတ်းလွင်ႈလီ ပီယၢဝ်းၶၢဝ်းႁိုင် တေမီးပႃႇရမီႇမႃး။ ၼႆႉပဵၼ်လၢႆးႁဵတ်းဢဝ်။ ၵူၺ်းၵႃႈ ဢၼ်ၼႆႉသမ်ႉသွင်ႇဢဝ်ၶႃႈ၊ ဢၼ်ၶႃႈတေလၢတ်ႈၼႆႉသမ်ႉသွင်ႇဢဝ် ႁႂ်ႈသွင်ႇသႅင်ၶဵဝ်ၼႃႇၶႃႈ၊ သႅင်ၶဵဝ် သႅင်ၶဵဝ်ၼႆႉ သႅင်တႄႉတႄႉ သိုဝ်ႉမႃးတင်းၽႃၵၢၼ်ႉ တင်းဢၼ်တႄႉဢၼ်ၸႅတ်ႈမၼ်းၼၼ်ႉ မႃးသွင်ႇဝႆႉၼႂ်းႁိူၼ်း။ ပေႃးသႅင်ၶဵဝ်ၼုမ်ႇ ပၼ်ၵူၼ်းၼုမ်ႇသွင်ႇ ၵူၼ်းၼုမ်ႇတေမီးလၢပ်ႈ ၵူၼ်းၼုမ်ႇတေမီးလၢပ်ႈလီၼႃႇၶႃႈ။ ပေႃးၶဵဝ်ၼုမ်ႇ ပေႃးၶဵဝ်ၼုမ်ႇၼႆႉ မိူၼ်ႁိုဝ်ၶႃႈ၊ ၶဵဝ်မႂ်တွင်ၵူၺ်ႈၼၼ်ႉႁႃႉၵႃႈၼႃႇ။ သႅင်ၶဵဝ် ၶဵဝ်ၼုမ်ႇၼႆႉ ၵူၼ်းၼုမ်ႇသွင်ႇ မီးပႃႇရမီႇ မီးလၢပ်ႈလီၼႃႇၶႃႈၼေႃႈ။ သႅင်ၶဵဝ် ၶဵဝ်ၵႄႇ ပဵၼ်တႃႇၵူၼ်းလူင်သွင်ႇ။ ပေႃးၵူၼ်းလူင်သွင်ႇ မီးပႃႇရမီႇ မီးဢမ်းၼၢတ်ႈ သူပ်းယမ်ၵမ်းယမ် ၵႃႉၶၢႆၵေႃႈလီ ႁႃငိုၼ်းၵေႃႈၶိုၼ်ႈၼႃႇၶႃႈၼေႃႈ။ ပေႃးပဵၼ်သႅင်ၶဵဝ်ဢၼ်ၵႄႇၵႄႇ ပေႃးၵႄႇၼႆ ၶႂ်ႈဢွၵ်ႇ ၸမ်ႉၸမ်ႉလမ်လမ် ဢိတ်းၵႂႃႇၵႃႈ သႅင်ၶဵဝ်ၼၼ်ႉၼေႃႈ။ ၵမ်းၼႆႉ သႅင်ၼၼ်ႉ သင်ဝႃႈဢွၵ်ႇသီသႂ်သႂ် မီးပႃးသၢႆၶွင်ႇ သႅင်ၶွင်ႇ ၸိူဝ်းၼႆႉၸိုင် ပဵၼ်တႃႇၵူၼ်းယိင်းသွင်ႇ။ ပေႃးၵူၼ်းယိင်းသွင်ႇ သႅင်ၶွင်ႇ မီးလၢပ်ႈလီ မီးပႃႇရမီႇ ၼႃႇၶႃႈ။ ဢေႃႈ ၵမ်းၼႆႉသမ်ႉ ၵူၼ်းမၢင်ၵေႃႉၼႃႇ ၵူၼ်းမၢင်ၵေႃႉ ဝႃႇသၼႃႇပႃး လွင်ႈတေႃႇလွင်ႈလွင်း။ ပေႃးဝႃႈၽႂ်ဝႃႇသၼႃႇပႃး လွင်ႈတေႃႇလွင်ႈလွင်း ပေႃးၼႆၸိုင် တေလႆႈႁဵတ်းၸိူင်ႉၼႆၼႃႇၶႃႈဝႃႈၼႃႇ။ ၼႂ်းၽူႈလဵပ်ႈႁဵၼ်းဝိတ်ႉထယႃႇသၢတ်ႈၶဝ်ဝႃႈ ၵူၼ်းႁဝ်းၶႃႈၼႆႉ ပေႃးၽႂ်ၶႂ်ႈပဵၼ်ၵူၼ်းမၢၵ်ႈၵူၼ်းမီးတႄႉတႄႉဝႃႈဝႃႈ ႁိူၼ်းလင်ၼိုင်ႈ ဢၼ်ႁဝ်းယူႇၼၼ်ႉ တူၺ်းတီႈလႂ်ၶႃႈ။ တူၺ်းတီႈႁူဝ်ၸႂ်ႁိူၼ်းၶႃႈဝႃႈ။ ႁူဝ်ၸႂ်ႁိူၼ်းၼႆႉပဵၼ်ဢၼ်လႂ်ၶႃႈ။ ႁူဝ်ၸႂ်ႁိူၼ်းၼႆႉပဵၼ်ႁွင်ႈၽြႃးၼႃႇၶႃႈဝႃႈ။ ၽြႃးပဵၼ်ၸဝ်ႈၼႆႉ လူဝ်ႇလႆႈယူႇႁင်းၵူၺ်းၶဝ် ႁွင်ႈၼိုင်ႈ တီႈၼိုင်ႈ သၢင်ႈသၢင်ႈလၢင်းလၢင်း ၼၼ်ႉၶႃႈ ပဵၼ်ႁူဝ်ၸႂ်ႁိူၼ်း။ ပေႃးႁွင်ႈၽြႃးၶႅမ်ႉ ပေႃးၶဵင်ႇၽြႃးၶႅမ်ႉ ပွင်ႇဝႃႈ ႁူဝ်ၸႂ်ႁိူၼ်းၶႅမ်ႉၶႃႈ။ သင်ဝႃႈပဵၼ်ၵူၼ်းတေႃႇလွင်းၵိၼ်လႂ် ဢမ်ႇၼၼ်ၵေႃႈ ၵျိူၵ်ႈလွင်ႈတေႃႇလွင်ႈလွင်းလႂ်ၸမ်ႉ ဢဝ် သႅင်ၶဵဝ်ၵေႃႈလႆႈ ဢဝ်တွင်းၵေႃႈလႆႈ ႁဵတ်းႁၢင်ႈၵႃလူၼ်ႇ ၼႃႇ ႁဵတ်းႁၢင်ႈၵႃလူၼ်ႇ ဢဝ်ၸဝ်ႈသီႇဝလီႇ ယူႇဝႆႉၼိူဝ်ၵႃလူၼ်ႇ ႁဵတ်းၸိူင်ႉၼႆသေလႄႈ ၵူဝ်းၵႂၢႆႇဝႆႉႁင်းၵူၺ်း ႁွင်ႈၼိုင်ႈ ဢမ်ႇပၼ်လေႃးသင်သေမဵဝ်းၶႃႈ။ ဢမ်ႇလႆႈမီးလေႃးသင်သေမဵဝ်း။ ၽြႃးတၢင်ႇသူႇၵေႃႈဢမ်ႇမီး၊ ရႁၢၼ်းတၢင်ႇသူႇၵေႃႈဢမ်ႇဝႆႉ၊ ၸဝ်ႈမျၢတ်ႈတၢင်ႇသူႇၵေႃႈဢမ်ႇဝႆႉ၊ ရႁၢၼ်းတႃႇတၢင်ႇပႃးၵေႃႈဢမ်ႇဝႆႉ၊ ဝႆႉၸဝ်ႈလဵဝ် ၸဝ်ႈၵႃလူၼ်ႇ ဢဝ်ၸဝ်ႈသီႇဝလီႇ မီးဝႆႉၼိူဝ်မၼ်း ၼႃႇ။ ပေႃးပဵၼ်တွင်းတႄႉ ၸပ်းၵၼ်ၵမ်းလဵဝ်ၶႃႈ။ ၶႃႈယၢမ်ႈႁၼ်တီႈတွင်ႇၵျီး တီႈတွင်ႇၵျီးတႄႉ ၶႃႈယၢမ်ႈႁၼ်မႃးၶႃႈ။ ပေႃးပဵၼ်တွင်းတႄႉ ပဵၼ်သီႇဝလီႇ ၶီႇၵႃလူၼ်ႇၼႃႇ ႁဵတ်းဝႆႉၵမ်းလဵဝ်။ တႄႇဝႃႈ ပေႃးပဵၼ်မၢၵ်ႇႁိၼ်ယုၵ်ႉတႄႉၵေႃႈ တေလႆႈၶႅၵ်း ပွၵ်ႈလႂ်ပွၵ်ႈၼၼ်ႉ ႁႂ်ႈမႃးတေႃႇၶႃႈယူႇၼႃႇ။ ပေႃးၸၢင်ႈၶႅၵ်းၵေႃႈ ၶႅၵ်းလႆႈၵမ်းလဵဝ် ၶႅၼ်းလီၶႃႈၼေႃႈ။ ၼႆႉၸိုင်ဝႃႈ လွင်ႈတေႃႇလွင်ႈလွင်း ပေႃးတေတေႃႇၵိၼ်လွင်းၵိၼ်ၼၼ်ႉ ႁႂ်ႈဝႆႉႁွင်ႈၼိုင်ႈ ႁိူၼ်းလင်ၼိုင်ႈၼႆႉ ဝႆႉႁွင်ႈၼိုင်ႈ ဢမ်ႇပၼ်မႄႈယိင်းၶဝ်ႈ လႄႈ ဢမ်ႇပၼ်ၽႂ်တိူဝ်ႉသေၵေႃႉ လိူဝ်သေၸဝ်ႈၶွင်မၼ်းၵေႃႉလဵဝ် ၽႂ်တေဢမ်ႇလႆႈယိပ်း ၽႂ်တေဢမ်ႇလႆႈလုပ်ႈ ၽႂ်တေဢမ်ႇလႆႈတိူဝ်ႉလႃးလႃး။ ၵူၼ်းၵေႃႉပဵၼ်ၸဝ်ႈၶွင်ၼၼ်ႉ တေလႆႈဢဝ်ၽႅၼ်ႇၸုပ်ႉၼမ်ႉဢုၼ်ႇသေလႄႈ လုပ်ႈလုပ်ႈၸဵတ်ႉၸဵတ်ႉ လုပ်ႈၵေႃႈႁူဝ်ၵႃလူၼ်ႇ ၼႃႇ လုပ်ႈတူဝ်ၵႃလူၼ်ႇ ၸဵတ်ႉမူတ်းသႂ်တႃႇသေႇသေ လူႇတဵၼ်းႁွမ် လူႇမၢၵ်ႇမႆႉ လူႇမွၵ်ႇ ၸိူဝ်းၼႆႉသေ ၶတ်းသေႃးပိၵ်ႉဝႆႉ။ မိူဝ်ႈလႂ်တဵၼ်းလပ်းယဝ်ႉ ၸင်ႇၵွႆႈၵႂႃႇႁႃၵိၼ် ၸင်ႇၵႂႃႇႁႃတေႃႇႁႃလွင်း လႆႈၶႃႈ။ ၼႆႉပဵၼ်လွၵ်းလၢႆး ဢၼ်ဝႃႈ ၸဝ်ႈသီႇဝလီႇ ၶီႇၵႃလူၼ်ႇ ၼႃႇ။ ဢၼ်ၼႆႉတႄႉ မၼ်းပဵၼ်ဝႃႇသၼႃႇၵူၼ်းႁဝ်းၶႃႈ။ မၢင်ၵေႃႉၵေႃႈ ပေႃးဝႃႈပႃးဝႃႇသၼႃႇၵေႃႈႁဵတ်း ပေႃးဢမ်ႇပႃးၵေႃႈဢမ်ႇႁဵတ်းၼႃႇ။ ၵေႃႈၼႂ်းလေႃးၵႃႉၼႆႉၵေႃႈ မၼ်းမီးၵူၼ်းမၢင်ၵေႃႉၵေႃႈ ဝႃႇသၼႃႇပႃးၼေႃႈ။ ပေႃးၸိူဝ်းဢမ်ႇဝႃႇသၼႃႇပႃးၵေႃႈဢမ်ႇႁဵတ်းၼႃႇ၊ ပေႃးၸိူဝ်းဝႃႇသၼႃႇပႃးၵေႃႈႁဵတ်းၶႃႈၼေႃႈ။ ႁဝ်းၶႃႈဢမ်ႇၸႂ်ႉႁဵတ်းၶႃႈၼေႃႈ။ ၵမ်းၼႆႉ ၼႂ်းႁိူၼ်းလင်ၼိုင်ႈၼၼ်ႉ ႁႃလႆႈမႃးငိုၼ်းယဝ်ႉ မီးငိုၼ်းယဝ်ႉ ႁႂ်ႈပေႃးယူႇလီၵိၼ်ဝၢၼ် ၼႆသမ်ႉ လူဝ်ႇလႆႈႁဵတ်းၸိူင်ႉၼႆၶႃႈ။ ပေႃးႁဝ်းၶႃႈႁႃလႆႈငိုၼ်းမႃးယဝ်ႉၼႆ ပေႃးႁိူၼ်းႁဝ်းၼႆႉ ငိုၼ်းမၼ်းၼမ်ယဝ်ႉၼႆ ၼင်ႇႁိုဝ်ၵူၼ်းၼႂ်းႁိူၼ်း တေယူႇလီၵိၼ်ဝၢၼ်ၵၼ်ၵူႈၵေႃႉ ဢမ်ႇလႆႈသဵင်ႈၵႃႈယူတ်းၵႃႈယႃၽႂ်။ လႆႈငိုၼ်းမႃးၵေႃႈ လႆႈၸူႉဝႆႉႁွမ်ဝႆႉၵူၺ်း ဢမ်ႇလႆႈသဵင်ႈၵႃႈယူတ်းယႃၽႂ်ၼႃႇ။ လၢႆးၼႆႉသမ်ႉ လူဝ်ႇလႆႈမီးတဝ်ႇၶႃႈ၊ မီးတဝ်ႇတူဝ်ယႂ်ႇယႂ်ႇၼႃႇ။ တဝ်ႇတူဝ်ယႂ်ႇယႂ်ႇၼႆႉ ဝႆႉတၢင်းလင်ႁိူၼ်းၶႃႈ။ ဢဝ်လိၼ်ႁဵတ်းၵေႃႈလႆႈ၊ ဢဝ်မၢၵ်ႇႁိၼ်ႁဵတ်းၵေႃႈလႆႈ၊ ဢဝ်မႆႉႁဵတ်းၵေႃႈလႆႈၶႃႈၼႃႇ။ ၵူၺ်းၵႃႈ ယႃႇပေႁႂ်ႈၸပ်းပိုၼ်ႉၼႃႇ၊ ယႃႇပေႁႂ်ႈၸပ်းပိုၼ်ႉ။ ဢမ်ႇၸႂ်ႈဝႃႈ ၶႃၼႆႉ ယူႇၼႂ်းလိၼ်ႁေၵေႃႈ တူဝ်ပဵၼ်တဝ်ႇၸိူင်ႉၼႆ တေဢမ်ႇလႆႈ။ တေလႆႈပဵၼ်တဝ်ႇၼႆႉ ပေႃးႁဝ်းလူဝ်ႇၸဵတ်ႉလူဝ်ႇထူၵေႃႈ ႁဝ်းၵေႃႈယုၵ်ႉၶိုၼ်ႈမႃး မႃးတမ်းၼိူဝ်တူဝ်ႁေၵေႃႈ ၸဵတ်ႉၸဵတ်ႉထူထူ ယဝ်ႉၵေႃႈ ၶိုၼ်းဝၢင်းလူင်းလႆႈ ပဵၼ်တဝ်ႇပဵၼ်တူဝ်ႁႂ်ႈၼၼ်ႉၶႃႈၼႃႇ။ ပဵၼ်တွင်းၵေႃႈလႆႈ ပဵၼ်သင်ၵေႃႈလႆႈ။ ပေႃးမီးတဝ်ႇၼႆႉ ယူႇလီ ဢႃႇယုယိုၼ်းယၢဝ်း။ ၼႆၶႃႈဢေႃႈ ၼႃႇ။ မီးတဝ်ႇ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း။ လိူဝ်သေတဝ်ႇယဝ်ႉ ၼႂ်းႁိူၼ်း ၼႂ်းဝၢင်းႁိူၼ်းႁဝ်း ထုၵ်ႇလီမီး မႆႉၸလွမ်ၼႆၶႃႈ၊ ပိူၼ်ႈႁွင်ႉဝႃႈ မႆႉၸလွမ်။ မႆႉၸလွမ် ဢၼ်ဝႃႈၼၼ်ႉ မၼ်းၵေႃမၼ်းၵေႃႈဢမ်ႇယႂ်ႇ၊ ၵေႃမၼ်းဢမ်ႇယႂ်ႇၶႃႈ၊ တူၼ်ႈမၼ်းၵေႃႈဢမ်ႇယႂ်ႇ။ ႁဵတ်းသင်လႄႈ မီးမႆႉၸလွမ်ၼႆၼႆႉ ပေႃးဝႃႈ မၼ်းႁႄႉၽေးထမ်ႇမၸၢတ်ႈလႆႈၶႃႈဝႃႈၼၼ်။ ၽေးထမ်ႇမၸၢတ်ႈ ဢၼ်မဵဝ်းႁဝ်း မဵဝ်းဢၼ်ၵူၼ်းႁဝ်းဢမ်ႇႁၼ်လႆႈၼၼ်ႉၶႃႈ။ ဝႂ်မႆႉၸလွမ်ၼႆႉ မၼ်းလႅမ်မိူၼ်ၸိူင်ႉပၢႆႁွၵ်ႇၼႃႇ။ ပိူၼ်ႈၽုၵ်ႇဝႆႉၼႃႇ တၢင်းလင်ႁိူၼ်းၼႆၶႃႈ။ မႆႉၸလွမ် ၽုၵ်ႇဝႆႉဢိတ်းၵႃႈ ဢမ်ႇၸႂ်ႈဝႃႈၽုၵ်ႇၼမ်ၼင်ႇၵေႃႈၼႃႇ။ ၽုၵ်ႇမႆႉၸလွမ်ဝႆႉၼႃႇ ၽုၵ်ႇဝႆႉၸွမ်းႁူဝ်ႉတၢင်းလင်ႁိူၼ်းၶႃႈၼေႃႈ။ မႆႉသင်ၵေႃႈလႆႈ ဢၼ်လိူဝ်သေမႆႉၸလွမ်ၼၼ်ႉ မိူၼ်ၼင်ႇမႆႉၸွမ်းႁိုင် ၸိူဝ်းၼႆႉၵေႃႈၽုၵ်ႇလႆႈ။ မၼ်းမီးၸိုဝ်ႈသဵင်လီၼႃႇ ပုၼ်ႈတႃႇပဵၼ်မဵတ်ႉတႃႇ။ မိူၼ်ပီႈၼွင်ႉတႆးၵမ်ႈၽွင်ႈ ၼႃႈႁိူၼ်းၶဝ်ၽုၵ်ႇဝႆႉ ယႃႈဢေးလူ ၼႆႉၸႂ်ႈၶႃႈ။ ယႃႈဢေးလူၼႆႉ ၵွပ်ႈပိူဝ်ႈၸိုဝ်ႈမၼ်းလီၼၼ်ႉၶႃႈၼႃႇၼေႃႈ။ ဝႃႈတႄႉတႄႉ မၼ်းမီးၸိုဝ်ႈလီလႄႈ ပိူၼ်ႈၽုၵ်ႇဝႆႉၼႃႇ။ ၵမ်းၼႆႉ ၽြႃးပဵၼ်ၸဝ်ႈၼႃႇ ၽြႃးပဵၼ်ၸဝ်ႈ ဢၼ်ႁဝ်းၵူဝ်းၵႂၢႆႇၼၼ်ႉ ၽြႃးပဵၼ်ၸဝ်ႈ ဢၼ်ႁဝ်းဢဝ်မႃးၵူဝ်းၵႂၢႆႇၼၼ်ႉ တေလႆႈဝႆႉ သူႇလႂ်သူႇၼိုင်ႈ သုင်လိူဝ်ပိူၼ်ႈ။ ဢၼ်ၼၼ်ႉ ပွင်ႇဝႃႈ ပဵၼ်ႁူဝ်ၸႂ်ၵူၼ်းၼႃႇၶႃႈ။ ၼႂ်း မိူဝ်ႈၵႆႈ လုင်းသြႃႇလၢတ်ႈဢႃႉ ႁူဝ်ၸႂ်ႁိူၼ်းၼႆႉ ပဵၼ်ၶဵင်ႇၽြႃးၼႃႇ၊ ႁူဝ်ၸႂ်ႁိူၼ်းၼႆႉ ပဵၼ်ၶဵင်ႇၽြႃး။ ၵမ်းၼႆႉ ႁူဝ်ၸႂ်ၵူၼ်း ပေႃႈၸဝ်ႈႁိူၼ်း ႁူဝ်ၸႂ်ၵူၼ်း ပေႃႈၸဝ်ႈႁိူၼ်းၼၼ်ႉ ငဝ်ႈႁိူၼ်းၼၼ်ႉ ပဵၼ်ႁိုဝ်ၼႆ တူၺ်းတီႈၶဵင်ႇၽြႃးမၼ်းၶႃႈ။ ပေႃးဝႃႈၶဵင်ႇၽြႃးမၼ်း မီးလၢႆသူႇၵေႃႈ ဝႆႉၸႅၼ်ႇလူင်းၵႂႃႇမူတ်း ပေႃးၼႆလႄႈ ၼႂ်းႁိူၼ်းၼၼ်ႉၼႆႉ မၼ်းမီးၸီးၵၢၼ်းၶႃႈ။ လုၵ်ႈဢမ်ႇထွမ်ႇပေႃႈ ပေႃႈလၢတ်ႈသင်ၵေႃႈ လုၵ်ႈဢမ်ႇဢဝ်၊ လၢတ်ႈတေႃႇမေးၵေႃႈ မေးဢမ်ႇထွမ်ႇ။ ဢမ်းၼၢတ်ႈပႃႇရမီႇမၼ်း ဢမ်ႇမီးရပဵပ်ႇ ဢမ်ႇမီးပၵ်းပိူင် ဢမ်ႇမီးၸီးၵၢၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸဝ်ႈၽြႃးၼၼ်ႉ ပဵၼ်ႁူဝ်ၸႂ်ငဝ်ႈႁိူၼ်း၊ ႁဝ်းပဵၼ်ႁူဝ်ၼႃႈႁိူၼ်း၊ ႁဝ်းပဵၼ်ငဝ်ႈႁိူၼ်း။ ပေႃးႁဝ်းလၢတ်ႈၼႆႉ လုၵ်ႈၵေႃႈတွင်ႈထွမ်ႇ၊ လုၵ်ႈၵေႃႈတေလႆႈထွမ်ႇ၊ လုၵ်ႈလၢၼ်ၵေႃႈတေလႆႈထွမ်ႇ၊ မေးၵေႃႈတေလႆႈထွမ်ႇ။ ဢၼ်ၼၼ်ႉ ႁူဝ်ၸႂ်ယူႇတီႈၽြႃး။ ပေႃးမႃးႁၼ်ၽြႃးလႄႈ တမ်းဝႆႉ မီးသူႇလႂ်သူႇၼိုင်ႈ သုင်ဝႆႉ ပေႃးၼႆၸိုင် ႁိူၼ်းလင်ၼၼ်ႉ ငဝ်ႈႁိူၼ်း မီးဢမ်းၼၢတ်ႈ မီးပႃႇရမီႇ။ ပေႃးႁဝ်းၵႂႃႇၵျွင်းမုၼ်ၸဝ်ႈ ႁဝ်းတေလႆႈႁၼ် တီႈၵျွင်းၼႆႉ မီးၽြႃးလူင်သူႇၼိုင်ႈ ယႂ်ႇလိူဝ်ပိူၼ်ႈ သုင်လိူဝ်ပိူၼ်ႈဝႆႉ၊ လိူဝ်သေၼၼ်ႉၵေႃႈ တႅမ်ႇၵူႈသူႇ ၼၼ်ႉၼႃႇ။ တီႈၵျွင်းမုၼ်ၸဝ်ႈၼၼ်ႉ ၶဝ်ထွမ်ႇၵႂၢမ်းမုၼ်ၸဝ်ႈပႃးလဵဝ်ၵူၺ်း။ ပေႃးမုၼ်ၸဝ်ႈလူင်လၢတ်ႈသင်ၼႆ ၶဝ်ထွမ်ႇၵႂၢမ်းၵူႈမဵဝ်း ၼႃႇၶႃႈ။ ၼႂ်းႁိူၼ်း ႁိူၼ်းၽႂ်ႁိူၼ်းမၼ်း ၽြႃးပဵၼ်ၸဝ်ႈ တႃႇသူႇၼိုင်ႈ တေလႆႈဝႆႉသုင်လိူဝ်ပိူၼ်ႈၶႃႈ။ ယဝ်ႉၵေႃႈ ႁဵတ်းသင်လႄႈ လူႇမွၵ်ႇၽြႃးပဵၼ်ၸဝ်ႈ ၼႃႇၶႃႈ။ ဢထိပ်ႉပႄႇမၼ်း ဢထိပ်ႉပႄႇတီႈပွင်ႇမၼ်းဝႃႈ လူႇမွၵ်ႇၼၼ်ႉ ၵူၼ်းဢၼ်လူႇမွၵ်ႇၼၼ်ႉ ၽႂ်လႂ်လႆႈလူႇမွၵ်ႇ တီႈၽြႃးပဵၼ်ၸဝ်ႈၼႆႉ ပွင်ႇဝႃႈ မီးႁူ ၼႃႇ မီးႁူ။ ႁူဢၼ်ဝႃႈၼၼ်ႉ ပုၼ်ႈတႃႇလႆႈႁူႉလႆႈယိၼ်းၶႃႈ။ မီးဝႂ်ႁူၶႃႈ။ ပေႃးလႆႈလူႇမွၵ်ႇၼႆႉ ပဵၼ်ၵူၼ်းမီးႁူ လႆႈႁူႉလႆႈယိၼ်းၼႃႇ။ ႁူၼႆႉပၼ်ယိၼ်း ပၼ်ယိၼ်းသဵင် ဝႃႈၼႆၶႃႈ။ ၵမ်းၼႆႉသမ်ႉ ပေႃးၶႂ်ႈမီးၸိုဝ်ႈသဵင်လီ ၸိုဝ်ႈသဵင်ႁွမ် တၢင်းတီႈလီ ပေႃးၼႆၸိုင် လူဝ်ႇလႆႈတႆႈတဵၼ်းႁွမ် တႆႈတဵၼ်းႁွမ်လူႇၽြႃးပဵၼ်ၸဝ်ႈ ၼိုင်ႈဝၼ်းၼိုင်ႈပွၵ်ႈ ၼၼ်ႉပၼ်ၽွၼ်းလီ ၸိုဝ်ႈသဵင်လီ ၸိုဝ်ႈသဵင်ႁွမ်။ ပေႃးတႆႈၼႂ်းႁိူၼ်းလႆႈၵေႃႈ ၵႂႃႇတႆႈၵၢင် ၵႂႃႇတႆႈၵၢင်ၸႅင်ႈၸႅင်ႈ တီႈဢၼ်ၼွၵ်ႈႁိူၼ်း တီႈၸႅင်ႈၸႅင်ႈ ၼႃႇ တီႈပၢင်ႇပၢင်ႇၵေႃႈလႆႈ ၵူၺ်းၵႃႈတႆႈ မိူၼ်ၸိူင်ႉဝႃႈ တႆႈလူႇၽြႃးပဵၼ်ၸဝ်ႈၼႃႇၼေႃႈ။ တႆႈတဵၼ်းႁွမ်ၼႆႉ မီးဢေႃႈ ဢထိပ်ႉပႄႇမၼ်း တႆႈႁႃႈတူၼ်ႈ တႆႈသၢမ်တူၼ်ႈ တႆႈၵဝ်ႈတူၼ်ႈ တႆႈ 36 တူၼ်ႈ ၼႃႇၶႃႈဝႃႈ ၵူၼ်းတႆႈၼႆႉ။ ႁဵတ်းသင်လႄႈတႆႈၸိူင်ႉၼၼ်ၼႆ မၼ်းမီးၵႂၢမ်းမၼ်းဝႃႈ 36 တူၼ်ႈၼႆႉ လီလိူဝ်ပိူၼ်ႈၼႆဝႃႈ။ ပိူၼ်ႈၵႂႃႇတႆႈၵၢင်ၸႅင်ႈၼၼ်ႉၼႃႇ ၵၢင်ၸႅင်ႈၸႅင်ႈ။ တႆႈ 16 တူၼ်ႈ ႁမ်ႉပွင်ႇႁၢင်ႈၼႆ 16 ၸၼ်ႉၽႃႉၼႃႇ။ တႆႈ 15 တူၼ်ႈ ႁမ်ႉပွင်ႇႁၢင်ႈ 15 ၸၼ်ႉလိၼ် ၼႆၶႃႈဝႃႈ။ 15 ၼႆႉ ၸၼ်ႉလိၼ်၊ 16 ၸၼ်ႉၽႃႉ၊ 15 ၸၼ်ႉလိၼ်။ တႆႈၵဝ်ႈတူၼ်ႈ ႁမ်ႉပွင်ႇႁၢင်ႈၼႃႇ၊ တႆႈၵဝ်ႈတူၼ်ႈ ႁမ်ႉပွင်ႇဝႃႈ ၵုင်ႇၽြႃးပဵၼ်ၸဝ်ႈၼႃႇ။ တႆႈၸဵတ်းတူၼ်ႈ ႁမ်ႉပွင်ႇႁၢင်ႈၶႃႈ၊ တႆႈၸဵတ်းတူၼ်ႈ ပွင်ႇဝႃႈ ၸဵတ်းဝၼ်းၶႃႈဢေႃႈ။ ဝၼ်းတိတ်ႉ ၸၼ် ၵၢၼ်း ပုတ်ႉ ၽတ်း သုၵ်း သဝ်ၶႃႈ။ တၼိင်ႇၼူၺ်ႇ တၼိၼ်းလႃႇ ဢင်ႇၵႃႇ ပုတ်ႉထႁူး ၵျႃႇသပတေး သွၵ်ႉၵျႃႇ ၸၼေႇ ဝႃႈၸိူင်ႉၼၼ်ၼႃႇ။ ၵမ်းၼႆႉသမ်ႉ တႆႈသၢမ်တူၼ်ႈ ပွင်ႇႁၢင်ႈၶႃႈ။ တႆႈသၢမ်တူၼ်ႈၵေႃႈ ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ၼႆၶႃႈဢေႃႈ။ ယတၼႃႇသၢမ်ပႃးၶႃႈ။ တႆႈႁႃႈတူၼ်ႈသမ်ႉ ပွင်ႇႁၢင်ႈၶႃႈ။ တႆႈႁႃႈတူၼ်ႈသမ်ႉ ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇသြႃႇသမႃး ၵုင်ႇပေႃႈၵုင်ႇမႄႈၶႃႈၼေႃႈ။ ၶႂ်ႈတႆႈၸိူင်ႉႁိုဝ်ၵေႃႈတႆႈ ၵမ်ၸႂ်ၽႂ်ၸႂ်မၼ်းၼႃႇ ၼႆၼေႃႈ။ တႆႈတဵၼ်းႁွမ် လႆႈၸိုဝ်ႈသဵင်လီ ၸိုဝ်ႈသဵင်ႁွမ်။ တႆႈတဵၼ်းလႅင်း ႁဵတ်းသင်လႄႈ တႆႈတဵၼ်းလႅင်းၶႃႈၼႃႇ။ တႆႈၽႅဝ်တႅင်ႇၼႆႉ ယွၼ်ႉသင်လႄႈ တႆႈၽႅဝ်တႅင်ႇလူႇၽြႃးၶႃႈၼႃႇ။ ပေႃးဝႃႈ တႆႈတဵၼ်းလႅင်း ၵူႈဝၼ်း ၵူႈဝၼ်း ၼိုင်ႈဝၼ်းၼိုင်ႈပွၵ်ႈၼႆႉ ပေႃးၽႂ်တႆႈၽႅဝ်တႅင်ႇလူႇတၢၼ်းၽြႃးပဵၼ်ၸဝ်ႈၼႆႉ ပွင်ႇဝႃႈ မီးမၢၵ်ႇတႃၼႆၶႃႈဝႃႈ ပဵၼ်ၵူၼ်းတႃလႅင်း တႃၺၢၼ်ႇပိင်ႇၺႃႇ တႃလႅင်း တႃပိင်ႇၺႃႇ တႃ တႃတၢင်းႁူႉ တႃပႃႇရမီႇ တႃမႅတ်ႉတႃႇ ၼႆႉပိူၼ်ႈႁွင်ႉတႃ တႃၼႆႉ ပွင်ႇဝႃႈ ပေႃးလႆႈလူႇတဵၼ်းၽြႃးပဵၼ်ၸဝ်ႈၼႆႉ ပဵၼ်ၵူၼ်းတႃလႅင်းၼႆၶႃႈၼႃႇ။ တႃပိင်ႇၺႃႇ ပႃႇရမီႇၶႃႈ ဢေႃႈ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပုၼ်ႈတႃႇမီးၼိူဝ်ႉလိူတ်ႈၼႃႇ ၵူၼ်းႁဝ်းၼႆႉ လိူတ်ႈၼႆႉၼမ်လိူဝ်ပိူၼ်ႈဝႃႈ ၼႂ်းတူဝ်ၵူၼ်းႁဝ်းၼႆႉ လိူတ်ႈၼႆႉပဵၼ်ၼမ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽြႃးပဵၼ်ၸဝ်ႈၼႆႉ ႁဵတ်းသင်လႄႈလူႇၼမ်ႉလႃႇၼႆ ၵွပ်ႈပိူဝ်ႈဝႃႈ လွင်ႈႁိူတ်ႇႁႅင်ႈ ထမ်ႇမၸၢတ်ႈၼႆႉ လူဝ်ႇၼမ်ႉၶႃႈ။ တူဝ်ၶိင်းႁဝ်းၶႃႈၼႆႉ မၢင်ၵေႃႉၼႆႉ ၽိဝ်ၼင်ၶဝ်ၼႆႉ ၼႃႈတႃၶဝ်ၼႆႉ ႁဵဝ်ႇႁဵဝ်ႇႁႅင်ႈႁႅင်ႈ ႁႅတ်ႇႁႅတ်ႇႁႅင်ႈႁႅင်ႈၼႆၶႃႈဝႃႈ။ ၵွပ်ႈပိူဝ်ႈဝႃႈ ၶဝ်ဢမ်ႇလူႇၼမ်ႉတီႈၽြႃးပဵၼ်ၸဝ်ႈ ၵူၼ်းၸိူဝ်းၼၼ်ႉ။ ပေႃးဝႃႈလႆႈဢဝ်ၼမ်ႉၼႆႉလူႇ ၼိုင်ႈဝၼ်းၼိုင်ႈပွၵ်ႈ ၼိုင်ႈဝၼ်းၼိုင်ႈပွၵ်ႈ တီႈၽြႃးပဵၼ်ၸဝ်ႈပိူၼ်ႈၼႆ ဢၵျူဝ်းလႆႈ 10 ပိူင်ၶႃႈဝႃႈ ဢၵျူဝ်းလႆႈ 10 မဵဝ်း။ လူႇၼမ်ႉၼႆႉ ပေႃးတေၼွၼ်းၼႆ လူႇၼမ်ႉႁႂ်ႈၼွၼ်း၊ ပေႃးတေၼွၼ်းၼႆ လူႇၼမ်ႉႁႂ်ႈၼွၼ်း ပေႃးၼႆၸိုင် ၵူၼ်းၵေႃႉၼၼ်ႉ လိူတ်ႈမၼ်းလီ ၼိူဝ်ႉၼင်ႁၢင်ႈလီ ၽိဝ်ၼင်ႁၢင်ႈလီ။ ပေႃးၽႂ်ႁၼ်ၵေႃႈ ပိူၼ်ႈတေဝႃႈ ဢေႃႈ ၼိူဝ်ႉလိူတ်ႈႁၢင်ႈလီၵျႃႉၶႃႈၼေႃႈ ပိူၼ်ႈဢၢမ်းၸိူင်ႉၼႆၶႃႈဢေႃႈ။ ၼၼ်ႉလႄႈ လူႇၼမ်ႉ။ ၵမ်းၼႆႉ ပေႃးဝႃႈ ႁိူၼ်းႁဝ်းၶႃႈ ၼႃႇ ႁိူၼ်းႁဝ်းၶႃႈ ပေႃးလုၵ်ႉဢဝ်တီႈၽၵ်းတူၼႆႉ ၶဝ်ႈၽၵ်းတူသိုဝ်ႈသိုဝ်ႈၵႂႃႇ သင်ဝႃႈ ၶဵင်ႇၽြႃးဝႆႉၽၢႆႇၶႂႃ ပေႃးၼႆၸိုင် ပေႃႈၸဝ်ႈႁိူၼ်း ၵူၼ်းၸၢႆး ၼႂ်းႁိူၼ်းၼၼ်ႉ မီးဢမ်းၼၢတ်ႈ မီးပႃႇရမီႇ ၽၢႆႇၵႃႉ ၽၢႆႇၶၢႆ ၽၢႆႇႁႃငိုၼ်းႁႃၶမ်း ၽၢႆႇႁႃပၢႆးမၢၵ်ႈမီး ၽၢႆႇလၢတ်ႈၽၢႆႇၸႃ ၵူႈသမ်ႇသႅၼ်းပိူင် ၶိုၼ်ႈယႂ်ႇမႂ်ႇသုင်ႁိူဝ်ႈႁိူင်း လူၺ်ႈၵူၼ်းၸၢႆး တဵမ်တဵမ်ထူၼ်ႈထူၼ်ႈၶႃႈ။ ၵူၺ်းၵႃႈ သင်ဝႃႈႁိူၼ်းႁဝ်းၼၼ်ႉ တီႈလုၵ်ႉတီႈတၢင်းၼွၵ်ႈႁႂ်ႈၶဝ်ႈမႃးၼႃႇ ပေႃးဝႃႈလႆႈပႆတၢင်းသၢႆႉယၢဝ်းလူင်းၵႂႃႇတေႃႇထိုင် သုတ်းႁွင်ႈ သုတ်းလင်ဢႃႉ ၶဵင်ႇၽြႃးသမ်ႉမိူဝ်းမီးၽၢႆႇသၢႆႉ ပေႃးၼႆၸိုင် ၼႂ်းႁိူၼ်းလင်ၼၼ်ႉ ၽူႈယိင်းပဵၼ်ယႂ်ႇ ၽူႈယိင်းမီးဢမ်းၼၢတ်ႈ ၽူႈယိင်းႁႃငိုၼ်းလႅတ်း ၽူႈယိင်းလၵ်းလႅမ် ၽူႈယိင်းလႅတ်း လွင်ႈႁႃငိုၼ်းႁႃၶမ်း လွင်ႈပၢႆးမၢၵ်ႈမီး ႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင် ယူႇလီၵိၼ်ဝၢၼ် ၼႃႈၵၢၼ်သင်ၵေႃႈဢွင်ႇတႄႉတႄႉၼႃႇ။ ႁိူၼ်းၵေႃႈၸႅၵ်ႇဝႆႉပဵၼ် ၽၢႆႇသၢႆႉ ၽၢႆႇၶႂႃ။ ၽၢႆႇသၢႆႉႁွင်ႉဝႃႈသိူဝ်ၽိူၵ်ႇ ၽၢႆႇၶႂႃႁွင်ႉဝႃႈမင်းၵွၼ်း ဢမ်ႇၼၼ်ၵေႃႈၼၵႃး။ သင်ဝႃႈႁဝ်းမီးလုၵ်ႈလၢင်းမႃး လုၵ်ႈလၢင်းႁဝ်းႁႂ်ႈထွမ်ႇသူပ်းဢဝ်ၵႂၢမ်း ထွမ်ႇၵႂၢမ်းပေႃႈမႄႈ ဝႃႈငၢႆႈ ထွမ်ႇၵႂၢမ်းပိူၼ်ႈၼႆၸိုင် ဢၼ်ၼႆႉၶႃႈ လမ်ႇလွင်ႈသုတ်း ပေႃႈမႄႈၵူၼ်းႁဝ်း ႁဝ်းပဵၼ်ပေႃႈၵူၼ်းမႄႈၵူၼ်း ႁဝ်းလူဝ်ႇႁူႉ ၸတ်းပၼ်တီႈၼွၼ်းၶဝ်ႁႂ်ႈမႅၼ်ႈတီႈမၼ်း တင်ႈတႄႇဢဝ်လဵၵ်ႉတေႃႇယႂ်ႇၶႃႈ။ ပေႃးဝႃႈၵူၼ်းၸၢႆးၵေႃႈၼွၼ်းၽၢႆႇၶႂႃ တေပဵၼ်ၵူၼ်းၸၢႆး၊ ပေႃးၵူၼ်းယိင်း တေလႆႈၼွၼ်းၽၢႆႇသၢႆႉၼႃႇ လုၵ်ႈလၢင်းႁဝ်းၼႃႇ ၵေႃႈတေပဵၼ်ၵူၼ်းယိင်း။ သင်ဝႃႈၼွၼ်းၽိတ်းၽၢႆႇမၼ်း ပေႃးၼႆၸိုင် ၵူၼ်းၸၢႆးၸႂ်တေပဵၼ်မႄႈယိင်း၊ မႄႈယိင်းၸႂ်တေပဵၼ်ၵူၼ်းၸၢႆး။ ပေႃးဝႃႈမႄႈယိင်းၸႂ်ပဵၼ်ၵူၼ်းၸၢႆးၵေႃႈ ပိူၼ်ႈႁွင်ႉဝႃႈၵူၼ်းၽူႈမႄႈ၊ ပေႃးၵူၼ်းၸၢႆးၵႂႃႇၸႂ်ပဵၼ်မႄႈယိင်းၵေႃႈ ၶဝ်ႁွင်ႉဝႃႈၵူၼ်းတုတ်ႉ ၵူၼ်းတုတ်ႉ ၵူၼ်းၵထူၺ်းၼၼ်ႉၼႃႇ ၵူၼ်းထႆးၶဝ်ႁွင်ႉ။ လႄႈၸိူင်ႉၼၼ်လႄႈ လွင်ႈၼွၼ်းၼႆႉ ႁဵတ်းႁႂ်ႈၸႂ်ၵူၼ်းႁဝ်းလႅၵ်ႈလၢႆႈၵႂႃႇ၊ လူဝ်ႇလႆႈၼွၼ်းႁႂ်ႈမၼ်းမႅၼ်ႈၽၢႆႇမႅၼ်ႈမဵဝ်းမၼ်း။ ပေႃးဝႃႈႁဝ်းမီးႁိူၼ်းၸၼ်ႉလဵဝ် ပေႃးၼႆၸိုင် ပုၼ်ႈတႃႇပေႃႈမႄႈတေမီးပႃႇရမီႇ မီးဢမ်းၼၢတ်ႈ လၢတ်ႈၼိူဝ်လုၵ်ႈလၢင်း ႁႂ်ႈထွမ်ႇသူပ်းဢဝ်ၵႂၢမ်း ဝႃႈငၢႆႈထွမ်ႇၵႂၢမ်း လၢတ်ႈသင်ၵေႃႈႁႂ်ႈထွမ်ႇ ႁႂ်ႈလီ ဢုပ်ႇသင်ၵေႃႈႁႂ်ႈထွမ်ႇၵၼ် လၢတ်ႈသင်ၵေႃႈႁႂ်ႈလႆႈတေႃႇၵၼ် လီလီငၢမ်းငၢမ်း ႁၵ်ႉၵၼ်ပႅင်းၵၼ် ယူႇသဝ်းၸွမ်းၵၼ်လႆႈ ၵတ်းၵတ်းယဵၼ်ယဵၼ်ၼၼ်ႉ ႁွင်ႈတၢင်းလင်သုတ်း ပဵၼ်တႃႇပေႃႈမႄႈၼွၼ်း၊ ႁွင်ႈတၢင်းၼႃႈ ပဵၼ်တႃႇလုၵ်ႈၼွၼ်းၼႃႇ ပေႃးႁိူၼ်းၸၼ်ႉလဵဝ်။ သင်ဝႃႈႁိူၼ်းမီးသွင်ၸၼ်ႉ သၢမ်ၸၼ်ႉ သီႇၸၼ်ႉ ပေႃးၼႆၸိုင် ၸၼ်ႉထီႉၼိုင်ႈ ပေႃႈမႄႈၼွၼ်း၊ ၸၼ်ႉသွင် ၸၼ်ႉသၢမ် ၸၼ်ႉသီႇ ပၼ်လုၵ်ႈလဵင်ႉၼွၼ်း လုၵ်ႈလၢင်းၼွၼ်း တပႄးၼွၼ်း ၼႆႉၸင်ႇၵွႆႈမႅၼ်ႈမဵဝ်းမၼ်းၶႃႈ။ မိူၼ်ႁိုဝ်ၶႃႈလႃႇ ပေႃးဝႃႈၼႆၸိုင် မိူၼ်တူၼ်ႈမႆႉၶႃႈဢေႃႈ။ တူၼ်ႈမႆႉၼႆႉ လမ်ႇလွင်ႈ ႁၢၵ်ႈမၼ်းႁႄႈ ႁူဝ်မၼ်း ငဝ်ႈမၼ်းၵူၺ်းၶႃႈ။ ပေႃးဝႃႈၶိုၼ်ႈမိူဝ်းတၢင်းၼိူဝ်ၼႆႉ ပိူၼ်ႈႁွင်ႉဝႃႈ ၵိင်ႇမၼ်း ၵၢၼ်ႈမၼ်းၵူၺ်းၶႃႈဢေႃႈ။ ႁိူၼ်းလင်ၼိုင်ႈၵေႃႈ မိူၼ်တူၼ်ႈမႆႉတူၼ်ႈၼိုင်ႈၼၼ်ႉၶႃႈ။ ပေႃးႁဝ်းၶႃႈ ၽႂ်လႂ်ၼွၼ်းၸၼ်ႉၼိုင်ႈ ၵေႃႉၼၼ်ႉမီးဢမ်းၼၢတ်ႈၶႃႈ။ ၽႂ်လႂ်ၼွၼ်းတၢင်းသုင် ၵေႃႈမိူၼ်ၵႂႃႇယူႇတီႈၵိင်ႇမႆႉ မႂ်မႆႉ ယွတ်ႈမႆႉၵူၺ်းၶႃႈ။ လွင်ႈၶႂ်ႈႁႂ်ႈပဵၼ်ၵူၼ်းမၢၵ်ႈၵူၼ်းမီး ပိူင်ႁိူၼ်းႁဝ်းၶႃႈ လူဝ်ႇလႆႈမႅၼ်ႈမဵဝ်းမၼ်း။ ပေႃးပဵၼ်ႁိူၼ်းၸၼ်ႉလဵဝ် ၸပ်းလိၼ် ၼႆတႄႉ လႆႈဝႃႈပဵၼ်တီႈတင်ႈတူဝ်ႁဝ်းၶႃႈ။ သင်ဝႃႈႁဝ်းၶႃႈတင်ႈတူဝ် လိူမ်ႈတူၼ်ႈ တႄႇတင်ႈတူၼ်ႈမႂ်ႇ ႁဝ်းၶႃႈတေဢၢၼ်းပဵၼ်သထေး ႁဝ်းၶႃႈလူဝ်ႇယူႇၸၼ်ႉလဵဝ်ၶႃႈ။ ယူႇၸၼ်ႉလဵဝ် ႁဵတ်းၸၼ်ႉလဵဝ် ၸူႉငိုၼ်းဝႆႉ ႁွမ်ငိုၼ်းဝႆႉ ပေႃးမၼ်းပဵင်းပေႃးယဝ်ႉ ၸင်ႇၵွႆႈႁဵတ်းသၢမ်သီႇၸၼ်ႉ ၼႆၶႃႈဢေႃႈ။ ႁဵတ်းႁိူၼ်းၸၼ်ႉလဵဝ်ၼႆႉ မီးငၢႆႈၼႃႇၶႃႈ လႆႈငိုၼ်းၼမ်ၼႃႇၶႃႈ။ သူၸဝ်ႈတူၺ်းၼမ်ႉၼွင်း ၼမ်ႉထူမ်ႈႁူၺ်ႈထူမ်ႈလွႆၶႃႈလႄႈ ထမ်ႇမၸၢတ်ႈ။ ပေႃးဝႃႈၽူၼ်တူၵ်းၼႆၸိုင် ၼမ်ႉပႃႇၼမ်ႉၶၢဝ် ပိူၼ်ႈႁွင်ႉဝႃႈ ၼမ်ႉႁူၺ်ႈၼမ်ႉလွႆ ၼမ်ႉလွႆလူင်ၼၼ်ႉ လူၵ်ႈဢဝ်ယုၵ်းယၵ်း ငႂ်ႈတၢင်းလူင် လူင်းၼိူဝ်ၸိၵ်းလွႆ ၸွမ်းႁူၺ်ႈၸွမ်းတၢပ်ႈမႃးတင်းသဵင်ႈ မႃးယူႇတီႈပၢင်ႇပဵင်းၶႃႈ။ ငႂ်ႈမၼ်းမႃးယူႇၼႂ်းပၢင်ႇပဵင်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ဢၼ်လႆႈၶီႈၽုၼ်ႇၶီႈငႂ်ႈလီလိူဝ်ပိူၼ်ႈ ယိူဝ်ႈယႃႈတီႈဢွၵ်ႇၼႂ်းပဵင်းၶႃႈ။ ပွင်ႇၸႂ်ၶႃႈၼေႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ်။ ပေႃးဝႃႈႁဵတ်းႁိူၼ်းၸၼ်ႉလဵဝ် ႁႄႈႁႃငိုၼ်း ပေႃးၼႆ ပဵၼ်သထေးငၢႆႈၶႃႈ ပဵၼ်ၵူၼ်းမီးငၢႆႈၶႃႈ။ ၵွပ်ႈပိူဝ်ႈဝႃႈ ၼႂ်းၵၢၼ်သြႃႇႁဝ်းၶႃႈၼႆႉ ၵျၢမ်းပိုၼ်းလေႃးၵဝႃႈဝႆႉ သင်ဝႃႈႁဵတ်းႁိူၼ်းၼႆႉ ႁဵတ်းႁႂ်ႈမၼ်းယၢဝ်းလူင်းၵႂႃႇၸိူင်ႉၼႆ တၢင်းၼႃႈႁိူၼ်း မီးၵၢင်ဝၢၼ်ႈ၊ တၢင်းၶၢင်ႈႁိူၼ်းမီးသူၼ်၊ တၢင်းလင်ႁိူၼ်းမီးသူၼ်။ ၽၵ်းတူႁိူၼ်း ၽုၺ်ႇၶဝ်ႈ ထၢင်ၶီႈ တႅမ်ႇလူင်းဢိတ်းၼိုင်ႈ၊ သွင်ႇၾႆး တႅမ်ႇလူင်းဢိတ်းၼိုင်ႈ။ သၢမ်မဵဝ်းၼႆႉ ပေႃးသူၸဝ်ႈႁဵတ်း သူၸဝ်ႈပဵၼ်ၵူၼ်းမီးယဝ်ႉၶႃႈ။ သူၸဝ်ႈပဵၼ်ၵူၼ်းမီးယဝ်ႉ။ ႁိူၼ်းဢၼ်ႁဝ်းၶႃႈႁၼ်ၵမ်ႈၼမ် ပီႈၼွင်ႉတႆးႁဝ်းႁဵတ်းၼၼ်ႉ ဢမ်ႇပဵၼ်သထေးလႆႈၶႃႈ။ တႃႉၵၼ်ၶႃႈ ဢမ်ႇပဵၼ်သထေးလႆႈ။ ႁဵတ်းသင်လႄႈ ဢမ်ႇပဵၼ်သထေးလႆႈ၊ ၵွပ်ႈပိူဝ်ႈဝႃႈ ၶဝ်ႁဵတ်းၼၼ်ႉ ႁိူၼ်းၶဝ်ၼၼ်ႉ တၢင်းသုင်ပူၼ်ႉႁူဝ်ၶဝ်ႇဢိတ်းၼိုင်ႈၶႃႈ။ တၢင်းသုင်ပူၼ်ႉႁူဝ်ၶဝ်ႇဢိတ်းၼိုင်ႈ။ သုင်ၵေႃႈဢမ်ႇသုင်တႄႉတႄႉ၊ တႅမ်ၵေႃႈဢမ်ႇတႅမ်တႄႉတႄႉၶႃႈ။ ႁိူၼ်းၸိူင်ႉၼၼ်ၼၼ်ႉ သူၸဝ်ႈပဵၼ်ၵူၼ်းလၵ်းလႅမ်ၵႃႈႁိုဝ်ၵေႃႈယဝ်ႉ၊ သူၸဝ်ႈႁဵၼ်းလိၵ်ႈသုင်ၵႃႈႁိုဝ်ၵေႃႈယဝ်ႉ၊ သူၸဝ်ႈႁႃငိုၼ်းလႆႈၵႃႈႁိုဝ်ၵေႃႈယဝ်ႉ၊ လႆႈမႃးၵေႃႈ သဵင်ႈၵႂႃႇၶိုၼ်းၵူၺ်းၶႃႈ။ လႆႈမႃးၵေႃႈ သဵင်ႈၶိုၼ်းၵူၺ်းၶႃႈ။ ႁိူၼ်းၸိူင်ႉၼၼ် ဢမ်ႇၸႂ်ႈႁိူၼ်းသထေးၶႃႈ။ ၵမ်ႈၼမ်ၵႆႉႁၼ်သုတ်းဢႃႈ။ မိူဝ်ႈၶႃႈႁဝ်းၵေႃႈလဵၵ်ႉ ၶႃႈႁဝ်းၵေႃႈလႆႈယူႇႁိူၼ်းၸိူင်ႉၼႆၶႃႈ။ ပေႃႈထဝ်ႈႁဝ်းႁဵတ်းပၼ်၊ ပေႃႈထဝ်ႈႁဝ်းႁဵတ်းပၼ်မႄႈႁဝ်းၼႃႇ၊ ပေႃႈထဝ်ႈႁဝ်းႁဵတ်း သုင်ၵေႃႈဢမ်ႇသုင် တႅမ်ၵေႃႈဢမ်ႇတႅမ်၊ မၼ်းမီးမွၵ်ႈပူၼ်ႉႁူဝ်ၶဝ်ႇၼႆႉ ပိူၼ်ႈၶႅမ်ႉၼႃႇ၊ ႁိူၼ်းၵၢင်မႆႉလိူင်ႈဢႃႈၼႃႇ။ မိူဝ်ႈႁဝ်းၶႃႈၵေႃႈလဵၵ်ႉ ဢမ်ႇမီးၶႃႈ၊ ဢမ်ႇမီးၶႃႈ။ ၶႃႈႁဝ်းပဵၼ်ၸဝ်ႈဢီႈယႃ ၸွႆႈမႄႈႁဝ်းတမ်ဢီႈယႃ ပွင်းဢီႈယႃ ၶၢႆဢီႈယႃ ႁဵတ်းယူႇတင်းပီတင်းလိူၼ်ၶႃႈ။ ၶႃႈႁဝ်းၶဝ်တုၵ်ႉၶၶႃႈ မိူဝ်ႈၵေႃႈလဵၵ်ႉ ႁၼ်ပိူၼ်ႈမီးသပိၼ်းၵေႃႈ ၶွႆထူၼ်ႈဢႃႈ၊ ပိူၼ်ႈမီးသပိၼ်းၼူၵ်ႉႁၢင်ယၢဝ်းၼႆႉ ၶွႆဝႃႈၶွႆဢႃႈ။ ယႃႇပေဝႃႈၵႃးလႃႈ သပိၼ်းၵေႃႈၶွႆပိူၼ်ႈၼႃႇ ၼႃႇ။ ႁၼ်ပိူၼ်ႈမီးဝူဝ်းလေႃႉၶႅမ်ႉၶႅမ်ႉၵေႃႈၶွႆၼႃႇၶႃႈ၊ ၶႂ်ႈပိူၼ်ႈၼႃႇ ဝႃႈႁၼ်ဝူဝ်းလေႃႉပိူၼ်ႈၶႅမ်ႉၼႆ တူၺ်းသုတ်းသၢႆတၢင်းဢႃႈ။ ၵွပ်ႈပိူဝ်ႈၵူႈပွၵ်ႈၼႆႉ ပိူၼ်ႈၸႂ်ႉလေႃႉၸႂ်ႉဝူဝ်းၶႃႈၼႃႇ။ တေဝႃႈဢမ်ႇႁဵတ်းၵၢၼ်ၼႃႇ ႁဵတ်းတင်းႁိူၼ်းၶႃႈ ႁဵတ်းၵၢၼ်တႄႉ ၵွပ်ႈပိူဝ်ႈႁဝ်းၶႃႈဢမ်ႇႁူႉဝႃႈ လွင်ႈႁဵတ်းႁိူၼ်းၼႆႉ ႁဵတ်းၸိူင်ႉႁိုဝ်လႆႈပဵၼ်သထေးၶႃႈၼႃႇ ႁဝ်းၶႃႈဢမ်ႇႁူႉလၢႆးႁဵတ်း။ ၼႂ်းၵႃႈၼႃႈၼႆႉ ၶႃႈႁဝ်းဢဝ်လွင်ႈၵျၢမ်းပိုၼ်းလေႃးၵမႃးလၢတ်ႈ ႁႂ်ႈပေႃႈမႄႈပီႈၼွင်ႉၶဝ် တိုၼ်ႇၶႃႈ တိုၼ်ႇၼေႃႈၶႃႈ တိုၼ်ႇၵၼ်ၵူႈၵေႃႉ တိုၼ်ႇၵၼ်ၼမ်ၼမ် မိုၼ်းတႃတူၺ်းၶႃႈ မိုၼ်းတႃတူၺ်း ၼႂ်းလုမ်ႈၾႃႉၼႆႉ ပိူၼ်ႈၶိုၼ်ႈယႂ်ႇ ပိူၼ်ႈမၢၵ်ႈမီး ပိူၼ်ႈပဵၼ်သထေး ၼႃႇ ပိူၼ်ႈၶၢႆၶဝ်ႈသွႆးၼႆႉ ပိူၼ်ႈၶၢႆၶဝ်ႈသွႆး ၶၢႆတၢင်းၵိၼ်ၼႆႉ 1 ဝၼ်းၼႆႉ လႆႈ 10,000 ၶႃႈဝႃႈ ငိုၼ်းထႆးၼႆႉ။ ၶဝ်ၵႂႃႇတူၺ်းမႃးၶႃႈ ပိူၼ်ႈၸႂ်ႉၵႂႃႇတူၺ်းၼႃႇ ဢဝ်ပိူၼ်ႈပၢင်းၵႂႃႇတူၺ်းၼႃႇ ပိူၼ်ႈႁွင်ႉၵႂႃႇတူၺ်း မိူဝ်းတူၺ်းပၼ်ၶႃႈလူးၼႆႉ ႁဝ်းၵႂႃႇတူၺ်းပၼ် 1 ဝၼ်းၼႆႉ လႆႈ 10,000 ၶႃႈဝႃႈ ၼႆႉ ၶၢႆၼႆႉ ၸပ်းလိၼ်ၵူၺ်းၶႃႈ ယူႇၸပ်းလိၼ် ၵိၼ်ၸပ်းလိၼ် ၼင်ႈၸပ်းလိၼ်ၶႃႈ။ 1 ဝၼ်းလႆႈငိုၼ်း 10,000 ၶႃႈ ငိုၼ်း 10,000 ငိုၼ်းထႆးၼႆႉ။ ၼႃႇ ၶဝ်ၶၢႆၼၼ်ႉ မီးၶဝ်ႈသွႆးသဵၼ်ႈယႂ်ႇ လူၵ်ႈၼိူဝ်ႉမူသႂ်ႇတၢင်းၼိူဝ် ဢဝ်ၽၵ်းၶၼႃႉၼႆႉ လူၵ်ႈႁေၵေႃႈ မႃးသႂ်ႇတၢင်းၼိူဝ် ႁႂ်ႈတူမ်ႈၼမ်ႉဝၢၼ်ဝၢၼ်ၼၼ်ႉ မႃးထွၵ်ႇတၢင်းၼိူဝ်ထႅင်ႈ ႁႂ်ႈၼၼ်ႉၶႃႈ။ ၵူၼ်းၵိၼ်မၼ်းၼမ်မၼ်းၼမ် ၵမ်ႈၽွင်ႈသိုဝ်ႉမိူဝ်းႁိူၼ်း ၵမ်ႈၽွင်ႈမႃးၼင်ႈၵိၼ်ၶႃႈ။ 1 ဝၼ်းလႆႈ 10,000 မိုၼ်ႇပၢႆၶႃႈဝႃႈ။ ၼႆႉပိူၼ်ႈႁဵတ်းမႅၼ်ႈမဵဝ်းမၼ်း။ ပေႃးၸိူင်ႉၼၼ် ႁိူၼ်းၼႆႉ ႁဝ်းၶႃႈ တင်ႈတႄႇၼႆႉၵႂႃႇ သင်ဝႃႈ ႁဝ်းၶႃႈတေသိုဝ်ႉတီႈႁိူၼ်းၼႆၵေႃႈ လူဝ်ႇလႆႈၵႂႃႇတူၺ်းၼႃႇ။ ပေႃးၵႂႃႇတူၺ်းယဝ်ႉ ၸင်ႇၵွႆႈသိုဝ်ႉ။ မိူဝ်ႈလဵဝ်ၼႆႉ ပိူၼ်ႈၶၢႆတီႈလိၼ် ပဵၼ်လွၵ်းပဵၼ်လွၵ်းၼႆႉ ၶႃႈတေလၢတ်ႈၼႄထႅင်ႈ လွင်ႈလၢႆးတူၺ်းလွၵ်းတီႈလိၼ်။ လွၵ်းတီႈလိၼ်ၼႆႉ ပေႃးဝႃႈသူၸဝ်ႈၵႂႃႇသိုဝ်ႉၼႆႉ ႁႂ်ႈမၼ်းမိူၼ်ပိုင်ႈမႅင်းမၼ်းၼႃႇ။ ပေႃးမိူၼ်ပိုင်ႈမႅင်းမၼ်းၼႆႉ သူၸဝ်ႈၵႂႃႇသိုဝ်ႉၼႆႉ သူၸဝ်ႈရူၺ်းဢိူဝ်ႈၼႃႇ။ ဢၼ်ၼႆႉ ဢဝ်တႃတူၺ်းဢဝ်ၼႃႇ တႃတူၺ်းဢဝ် တႃတူၺ်းဢဝ်။ ပေႃးဝႃႈ ပၢၵ်ႇၼႆႉ တၼ်းၼႆႉၼိုင်ႈၼေႃႈ ပေႃးၶဝ်ႈၵႂႃႇတၢင်းၵူၼ်ႈၼႆႉ တေၵႂၢင်ႈဝႆႉႁဵတ်းၼႆ ပဵၼ်ပိုင်ႈဝႆႉႁဵတ်းၼႆ။ တီႈႁဵတ်းႁိူၼ်းၸိူင်ႉၼၼ်ၼၼ်ႉ မၢၵ်ႈမီးၶႃႈ ပေႃးယူႇဝႃႈပဵၼ်ၵူၼ်းမီးၶႃႈ။ ယဝ်ႉၵေႃႈ တေလႆႈယၢဝ်းၶႃႈၼႃႇ။ ပွင်ႇတိုၼ်ႈၼႆႉ မၼ်းပဵၼ်သထေးလႆႈ။ ပွင်ႇတိုၼ်ႈၼႆႉ မိူၼ်ၸိူင်ႉၼမ်ႉတိုၼ်ႈၼႃႇ၊ ပေႃးၼမ်ႉတိုၼ်ႈၼႆႉ ဢၢပ်ႇၵေႃႈဢမ်ႇလႆႈ ၸႂ်ႉၵေႃႈဢမ်ႇလႆႈ။ ပေႃးၼမ်ႉလိုၵ်ႉ ဢၢပ်ႇၵေႃႈလႆႈ လဵၼ်ႈၵေႃႈလႆႈ။ လွၵ်းႁိူၼ်းဢၼ်ပိူၼ်ႈတတ်းၶၢႆၵေႃႈ ပွင်ႇယၢဝ်းလူင်းၵႂႃႇႁေၵေႃႈ တၢင်းလင်ၵႂၢင်ႈဢိတ်းၼိုင်ႈၼႆႉ မၢၵ်ႈမီးၶႃႈ။ တႄႇဝႃႈ ပွင်ႇယၢဝ်းလူင်းၵႂႃႇႁေ တၢင်းလင်သမ်ႉ ၵိပ်ႇၵိတ်ႇႁေ ၵႅပ်ႈႁေၼႆႉ ယႃႇပေသိုဝ်ႉ။ ပေႃးမိူၼ်ၸိူင်ႉၸၢၵ်ႈၸႃႇၼၼ်ႉၼႃႇ ဢမ်ႇသိုဝ်ႉလႃးလႃးၼၼ်ႉ ၼိုင်ႈႁိုင်ၼိုင်ႈၽၢၼ်ၼၼ်ႉၼႃႇ။ ယဝ်ႉၵေႃႈ တီႈလိၼ်ၼႆႉ မၼ်းတေယၢဝ်းၸွမ်းသဵၼ်ႈတၢင်းဝႆႉ ပၵ်းယၢဝ်းၸွမ်းသဵၼ်ႈတၢင်း ဢမ်ႇလိုၵ်ႉ ၼႆၵေႃႈ ယႃႇပေသိုဝ်ႉ။ ဢမ်ႇမၢၵ်ႈ ဢမ်ႇမီးလႆႈၶႃႈ။ ပေႃးႁဵတ်းႁိူၼ်းၼႆၵေႃႈ မိူဝ်ႈႁဝ်းတိုၵ်ႉတင်ႈတူဝ် မိူဝ်ႈႁဝ်းတိုၵ်ႉၶႂ်ႈပဵၼ်သထေးၼႆႉ ႁဝ်းလူဝ်ႇႁဵတ်းႁိူၼ်းၸၼ်ႉလဵဝ် ၽၵ်းတူၽုၺ်ႇၶဝ်ႈ ၼႃႇ ထၢင်ၶီႈ တင်းၽၵ်းတူလူင်ၼႆႉ ယႃႇပေဝၢႆႇတၢင်းလဵဝ်ၵၼ်ၼႃႇ။ ပေႃးဝၢႆႇတၢင်းလဵဝ်ၵၼ်ၼႆႉ ပိူၼ်ႈႁွင်ႉဝႃႈ ၵႂႃႇလူင်းၼိူဝ်ထၢင်ၶီႈမူတ်းဢႃႉ။ ဢမ်ႇလႆႈ ဢမ်ႇလိူဝ်လႆႈ ဢမ်ႇမၢၵ်ႈ ဢမ်ႇမီးလႆႈၼႃႇ။ ၽၵ်းတူၼႆႉ ဝၢႆႇတၢင်းၼိုင်ႈ ၽၵ်းတူထၢင်ၶီႈ တေလႆႈဝၢႆႇထႅင်ႈတၢင်းၶႃႈ။ ယဝ်ႉၵေႃႈ ပေႃးႁဝ်းၶႃႈ ႁဵတ်းႁိူၼ်းၵႃႉၶၢႆၼႆႉ ၽၵ်းတူထၢင်ၶီႈလႄႈ တင်းၽၵ်းတူသွင်ႇၾႆးၼႆႉ ပေႃးမိူင်းလႅင်းတေႃႇၶမ်ႈၼႆႉ ႁၢမ်ႈပိၵ်ႉၶႃႈၼႃႇ ပိၵ်ႉဢမ်ႇလႆႈ။ မၼ်းပဵၼ်တီႈလုတ်ႇၶဝ်ႈမႃးၶႃႈ မၼ်းလုတ်ႇၶဝ်ႈမႃးပၼ် တႃႇတေပဵၼ်သထေးၶႃႈၼၼ်ႉ။ မၼ်းမီးထၢတ်ႈၽလင်းငၢၼ်းမဵဝ်းၼိုင်ႈ။ ပေႃးၵႂၢမ်းတႆးႁဝ်းဝႃႈတႄႉ လူမ်းၶႃႈ လူမ်းၶဝ်ႈ လူမ်းႁႂ်ႈၶဝ်ႈလႆႈထၢင်ၶီႈတႃႇသေႇ ၽုၺ်ႇၽၵ်းတူဝႆႉတႃႇသေႇ လူမ်းႁႂ်ႈၶဝ်ႈလႆႈသွင်ႇၾႆးတႃႇသေႇ ယႃႇပိၵ်ႉ ယႃႇပေပိၵ်ႉလႃးလႃး။ ပေႃးသူၵူဝ်ဝႃႈ သွင်ႇၾႆးလႆႈ ၵူဝ်မႃၶဝ်ႈၶႃႈ ၵူဝ်ၵႆႇၶဝ်ႈၼႆၵေႃႈ ႁဵတ်းတႃၶႃႇ ႁဵတ်းတႃၶႃႇ ႁဵတ်းတႃၶႃႇတပ်ႉ ၽၵ်းတူၼႆႉ ယႃႇပေပိၵ်ႉလႃးလႃးၼႃႇ။ ၵၢင်ဝၼ်းတေႃႇၶမ်ႈ သွင်ႇၾႆးလႄႈ တင်းထၢင်ၶီႈၼႆႉ တင်းၽၵ်းတူႁိူၼ်းၼႆႉ သၢမ်ႁူးၼႆႉ ပေႃးမိူင်းလႅင်းၵေႃႈ ၽုၺ်ႇဝႆႉတႃႇသေႇတေႃႇၶမ်ႈ ပေႃးတေၼွၼ်းၼင်ႇၵႆပိၵ်ႉ ၼႆႉတေလႆႈပဵၼ်ၵူၼ်းမီးဝႆးဝႆးၶႃႈၼေႃႈ။ မႂ်ႇသုင်ၶႃႈ မိူဝ်ႈၼႆႉလၢတ်ႈၼမ်ဢႃႉ တၢင်ႇဝၼ်းၵႆႉဢုပ်ႇပၼ်ထႅင်ႈၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ ယွၼ်းသူးႁႂ်ႈၵူႈၵေႃႉ ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ၶိုၼ်ႈယႂ်ႇႁိူဝ်ႈႁိူင်း ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ သိုပ်ႇဢိတ်းၼိုင်ႈ ယွၼ်းၶွင်ထႅမ် ယွၼ်းတၢင်းၸွႆႈထႅမ် ပေႃႈမႄႈပီႈၼွင်ႉၶဝ် ၶွပ်ႈၸႂ်ၵူႈၵေႃႉၶႃႈ။ ပေႃးဝႃႈၶႂ်ႈလႆႈပပ်ႉလိၵ်ႈတႆး ၵူႈမဵဝ်းမဵဝ်းလႄႈ ဢမ်ႇၼၼ်ၵေႃႈ ၶႂ်ႈပူႇၸႃႇ တဵၼ်းတႃႇတႆႈ တဵၼ်းၸူဝ်ႇ တဵၼ်းလၢပ်ႈ တဵၼ်းၵႃႉၶၢႆ တဵၼ်းမၢၵ်ႈမီး တဵၼ်းလွႆးၶေႃး တဵၼ်းၸူဝ်ႇသိုပ်ႇ ၸူဝ်ႇၸတႃႇ တဵၼ်းၽုၺ်ႇလၢပ်ႈ တဵၼ်းငိုၼ်းတဵၼ်းၶမ်း ၸိူဝ်းၼႆႉ မီးတီႈပၢင်လူင်ၶႃႈ။ ၵပ်းသိုပ်ႇမႃးတီႈပၢင်လူင်ၶႃႈၼႃႇ ပေႃႈမႄႈပီႈၼွင်ႉၶဝ် ယူႇၼႂ်းမိူင်းတႆးႁဝ်း ၵူႈတီႈၵူႈတၢင်းၶႃႈ ၵူႈဝဵင်းဝဵင်း ၼႂ်းမိူင်းတႆးႁဝ်းၶႃႈၼေႃႈ။ သင်ဝႃႈယူႇၼႂ်းမိူင်းထႆးၵေႃႈ ၵပ်းသိုပ်ႇမႃးတီႈၶႃႈ ၵဵင်းမႆႇၶႃႈၼေႃႈ။ ၶႃႈၸိုဝ်ႈဝႃႈ သြႃႇၶူးမိူင်းလီ ယူႇၵဵင်းမႆႇၶႃႈ။ တီႈပၢင်လူင်ၼႆႉ မီးတီႈလုၵ်ႈၶႃႈၼေႃႈ။ မိူဝ်းဝႆႉဝၢင်းဝႆႉဢဝ် တဵၼ်းၵေႃႈမီး တဵၼ်းၵေႃႈမီးၵူႈမဵဝ်းၶႃႈ။ တဵၼ်းၸိူင်ႉႁိုဝ်ၵေႃႈ ထၢမ်မႃးလႆႈၶႃႈ။ ပပ်ႉလိၵ်ႈၵေႃႈ ၸွႆႈပၼ်ဢဵၼ်ပၼ်ႁႅင်း ယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ပပ်ႉလိၵ်ႈတႆးႁဝ်းၶႃႈ သွၼ်လိၵ်ႈ သွၼ်တၢၼ်ႇတၢၼ်ႇ ဢၢၼ်ႇလိၵ်ႈ ဢၢၼ်ႇၼမ်ၼမ် ၼႆၸႃႉ။ ၵတ်ႉလိၵ်ႈၸင်ႇၵေႃႉၸၢႆး လၢႆးလီၸင်ႇပေႉပိူၼ်ႈ ၼႆၼႃႇ ပိူၼ်ႈဝႃႈၼၼ်ၼႃႇ။ ပေႃးႁဝ်းတူၺ်းလိၵ်ႈၼမ်ၼမ် ၼႆၵေႃႈ ပုၼ်ႈတႃႇၸိူဝ်ႉၸၢတ်ႈႁဝ်း ပုၼ်ႈတႃႇၸိူဝ်ႉၶိူဝ်းႁဝ်း ဝၼ်းမိူဝ်းၼႃႈ ႁႂ်ႈပေႃးလႆႈပဵၼ် လွင်ႈၶိုၼ်ႈယႂ်ႇမႂ်ႇသုင်ၸွမ်းၵၼ် လွင်ႈၸွႆႈထႅမ်ၵၼ် ၸွႆႈၵၼ်ၵိၼ်ၸင်ႇဝၢၼ် ၸွႆႈၵၼ်ႁၢမ်ၸင်ႇဝဝ် ၸွႆႈၵၼ်ဢဝ်ၸင်ႇလႆႈၼႃႇ။ ငႃးမဵတ်ႉၼိုင်ႈ ဢမ်ႇပဵၼ်ၼမ်ႉမၼ်းၼႆၶႃႈၼေႃႈ။ မႆႉတူၼ်ႈၼိုင်ႈ ဢမ်ႇပဵၼ်လူင်ၶဵဝ် ၵူၼ်းႁိူၼ်းလဵဝ် ဢမ်ႇပဵၼ်ဝၢၼ်ႈလႆႈၼႃႇ။ ႁဝ်းၶႃႈယွၼ်းတၢင်းၸွႆႈထႅမ် ပီႈၼွင်ႉ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ၸွႆႈသိုဝ်ႉပပ်ႉလိၵ်ႈတႆးႁဝ်းၼမ်ၼမ်ၶႃႈၼႃႇ။ မီးတီႈပၢင်လူင်ၶႃႈ ၵပ်းသိုပ်ႇတီႈပၢင်လူင်ၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် ၶႂ်ႈလႆႈတဵၼ်းၸူဝ်ႇ တဵၼ်းလၢပ်ႈ တဵၼ်းငိုၼ်း တဵၼ်းၶမ်း တဵၼ်းၵႃႉၶၢႆ တဵၼ်းမဵတ်ႉတႃႇ တဵၼ်းၵူႈလွင်ႈလွင်ႈ ၵူႈမဵဝ်းမဵဝ်း ၵေႃႈမီးတီႈပၢင်လူင်ၶႃႈ ၼႂ်းမိူင်းတႆးႁဝ်းၼႃႇ။ ယဝ်ႉၵေႃႈ ၶႂ်ႈလႆႈၽြႃး ပုၼ်ႈတႃႇၵူဝ်းၵႂၢႆႇ ၸဝ်ႈသီႇဝလီႇ ၸဝ်ႈဢုပၵုတ်ႈ ၸဝ်ႈသင်ႇၵေႇၸေး ၵေႃႈၵပ်းသိုပ်ႇမႃးတီႈပၢင်လူင်ၶႃႈ။ ၶႂ်ႈလႆႈလၢၵ်ႈၽွႆးပၢၵ်ႇပႅတ်ႇ လၢၵ်ႈၽွႆးၸူႇပၢၵ်ႇပႅတ်ႇ ၵေႃႈၵပ်းသိုပ်ႇမႃးတီႈပၢင်လူင်ၶႃႈၼေႃႈ တီႈၼႂ်းမိူင်းတႆးႁဝ်းၶႃႈ။ ယူႇၼႂ်းပၢင်လူင်ပွၵ်ႉလႂ်ၶႃႈ။ ပၢင်လူင် ပၢင်လူင်ပွၵ်ႉ 4 ၶႃႈ ပၢင်လူင်ပွၵ်ႉ 4 ၶႃႈ။ ႁူဝ်ၸႂ်ပဵၼ်ဢၵၢတ်ႇ ၼိုင်ႈပပ်ႉၵႃႈႁိုဝ်ၶႃႈ။ ဢေႃႈၶႃႈ ႁူဝ်ၸႂ်ပဵၼ်ဢၵၢတ်ႇၼႆႉၼႃႇ ဢၵျူဝ်းယႂ်ႇၵႄႈ။ ၵူၼ်းတီႈပၢင်လူင်ၼႆႉ ၵႂႃႇယႃႈလႃႈသဵဝ်ႈ ၵႂႃႇယႃႈတွင်ႇၵျီး သြႃႇဝုၼ်ႇၶဝ်ပွႆႇပႅတ်ႈယဝ်ႉဝႃႈ လႆႈယဝ်ႉၶႃႈ ပိူၼ်ႈဝႃႈ ဢဝ်မိူဝ်းၵႃႈႁိူၼ်းလႃႈ တၢႆလီလီ တၢႆတႄႉတႄႉၼႃႇ။ ၸႂ်ႉလုၵ်ႈလၢၼ်မိူဝ်း လုၵ်ႈလၢၼ်မီးမိူင်းၵွၵ်ႇႁႂ်ႈမိူဝ်း မိူဝ်ႈၼၼ်ႉပိူၼ်ႈၶီႇၶိူင်ႈမိၼ်မိူဝ်းၼေႃႈ ပိူၼ်ႈဝႃႈ ပေႃးတေတၢႆဢႃႈၼႆႉ လုင်းသြႃႇၵေႃႈ ဢဝ်လိၵ်ႈႁူဝ်ၸႂ်ပဵၼ်ဢၵၢတ်ႇသၢမ်ၵွင်ၼႆႉ တႅမ်ႈၸိုဝ်ႈသႂ်ႇ 64 ပပ်ႉ ပေႃးဝႃႈမႄႈပႃႈၼႆႉ ဢသၢၵ်ႈလႆႈ 64 ၶႃႈ။ ၸိုဝ်ႈပႃႈသွင်ႇၶႃႈ ၵူၼ်းပၢင်လူင်ၶႃႈ။ ဢမ်ႇတၢႆၶႃႈ တေႃႇတေႃႈလဵဝ်ၶႃႈ။ မိူဝ်ႈလဵဝ်တႄႉ ၶိုၼ်းၵႂႃႇႁဵတ်းသူၼ်ၶိုၼ်းၼေႃႈၶႃႈ။ ႁဵတ်းသူၼ်ၶိင် ႁဵတ်းသူၼ်တၢင်းဢွၵ်ႇဝဵင်းၶႃႈၼေႃႈ။ ၶိုၼ်းၵႂႃႇႁဵတ်းသူၼ် ႁဵတ်းမႃးၶၢႆ လုၵ်ႈၵေႃႈၶၢႆၶႃႈ လုၵ်ႈယိင်းၼႆႉ တၢင်ႇလူတ်ႉၶိူင်ႈမႃးၶၢႆၵူႈဝၼ်းၶႃႈ။ ၶိုၼ်းၵႂႃႇႁဵတ်းသူၼ်ၶိုၼ်းၶႃႈ ဢမ်ႇတၢႆၶႃႈၼေႃႈ ၼႃႇ ၼမ်ၼႃႇၶႃႈ။ ပေႃးတေၶႃႈလၢတ်ႈတႄႉ မၼ်းမီးၶၢဝ်းယၢမ်း ဢၼ်တီႈဝႃႈ ပိူၼ်ႈပွႆႇပႅတ်ႈႁႄႉၼႆႉ လူႇတၢၼ်းၶိုၼ်း ႁူဝ်ၸႂ်ပဵၼ်ဢၵၢတ်ႇႁႄႉလႄႈ ၶိုၼ်းၶႅၼ်းၶိုၼ်း ၶိုၼ်းမီးႁႅင်းၶိုၼ်း ယူႇလီၵိၼ်ဝၢၼ်ၶိုၼ်းၼႆႉ မီးၼမ်ၼႃႇၶႃႈၼႃႇ။ လီၼႃႇၶႃႈ ႁူဝ်ၸႂ်ပဵၼ်ဢၵၢတ်ႇၼႆႉ ပေႃးယူႇလီၵိၼ်ဝၢၼ် ၵေႃႈသိုဝ်ႉလူႇသိုဝ်ႉတၢၼ်းၶႃႈၼေႃႈ။ ၵူၺ်းၵႃႈ ပေႃးဝႃႈယူႇလီယူႇ ႁၢမ်းၶႂ်ႈတၢၼ်းဝႆႉ လူႇဝႆႉၼႆၵေႃႈ သိုဝ်ႉဝႆႉ ၵိုၵ်းၶိုၼ်းၵိုၵ်းၵေးၵေႃႈလီၶႃႈဢေႃႈ။ ဝၼ်းဢႃးတိတ်ႉ ပေႃးၽႂ်ၵိူတ်ႇဝၼ်းတၼင်းၼူၺ်ႇ 6 ပီၼႆၵေႃႈ သိုဝ်ႉႁူၵ်းပပ်ႉ၊ ဝၼ်းတၼင်းလႃႇ 15 ၼႆၵေႃႈ သိုဝ်ႉ 15 ပပ်ႉ၊ ဝၼ်းဢႅင်ႇၵႃႇ 8 ပီ သိုဝ်ႉပႅတ်ႇပပ်ႉ၊ ဝၼ်းပုတ်ႉထႁူး 17 ၵေႃႈ သိုဝ်ႉ 17 ပပ်ႉ၊ ဝၼ်းသဝ် ဝၼ်းၸၼေႇ 10 ပီၼႆၵေႃႈ သိုဝ်ႉ 10 ပပ်ႉ၊ ဝၼ်းသွၵ်ႉၵျႃႇ 21 ၼႆၵေႃႈ သိုဝ်ႉ 21 ပပ်ႉ။ ဢၼ်ၼႆႉ သိုဝ်ႉၸွမ်းၵျူဝ်ႇၵူၼ်း။ ၵူၺ်းၵႃႈ ပေႃးဝႃႈသိုဝ်ႉဢသၢၵ်ႈၸေႇၼႆ ႁၢမ်းၵူၼ်းယူႇဢမ်ႇလီၶႃႈ။ ပေႃးယူႇဢမ်ႇလီၼႆ သိုဝ်ႉဢသၢၵ်ႈၸေႇ သိုဝ်ႉလိူဝ်ပပ်ႉမၼ်းၵေႃႈလႆႈၶႃႈ ယူႇလီၵိၼ်ဝၢၼ်ၶႃႈဢေႃႈ။ ၼႆၵေႃႈ ႁၼ်တူဝ်ထူပ်းမႃးၶႃႈ။ မိူဝ်ႈတႄႇတႄႇတႄႉ ဢဝ်ယႃလုၵ်ႈဢွၼ်ႇတူင်း လုၵ်ႈဢွၼ်ႇႁႆႈ ၵၢင်ၶိုၼ်းႁႂ်ႈလႄႈ ပေႃးၽႂ်ယူႇဢမ်ႇလီၶႃႈၵေႃႈ တႅမ်ႈၸိုဝ်ႈသႂ်ႇမိူဝ်းပၼ်ဝႆႉတီႈၶဵင်ႇၽြႃး ႁၢႆၵေႃႉလႂ်ၵေႃႉၼၼ်ႉ ဝၢႆးမႃး ပေႃႈမႄႈဢၼ်ပဵၼ်လုၵ်ႈဢွၼ်ႇမႃးလၢတ်ႈဝႃႈ လီၼႃႇလုင်းသြႃႇ တင်ႈတႄႇလုင်းသြႃႇႁဵတ်းၼႆမႃးၼႆ မၼ်းတူင်းထႅင်ႈပွၵ်ႈ မၼ်းၼၢဝ်ထႅင်ႈပွၵ်ႈၶႃႈၼႆ။ ႁဝ်းၶႃႈၵေႃႈ ၸူးပေႃႉမႃး ပေႃႉမႃး ၶၢဝ်းတၢင်း 10 ပီပၢႆ မိူဝ်ႈလဵဝ်တႄႉ ၵေႃႈလႆႈဝႃႈ ပီႈၼွင်ႉဢၼ်ႁူႉၸၵ်းၵေႃႈ မီးၼမ်ဢေႃႈၶႃႈ။ ႁူဝ်ၸႂ်ပဵၼ်ဢၵၢတ်ႇၼႆႉ လီတႄႉတႄႉၶႃႈၼေႃႈ။ ပဵၼ်ဢၵၢတ်ႇသၢမ်ၵွင်ၼႆႉ ဢၵျူဝ်းယႂ်ႇၼႃႇၶႃႈ။ ၽွၼ်းလီမၼ်းလႆႈၼမ်ၼႃႇ လၢတ်ႈဢမ်ႇသဵင်ႈလႆႈၶႃႈ။ ၵွပ်ႈပိူဝ်ႈၸၼၼ် ပဵၼ်လွင်ႈလီတႄႉတႄႉၶႃႈဢေႃႈ။ ၽွမ်ႉၵၼ်သိုဝ်ႉၵူဝ်းၵႂၢႆႇဝႆႉၵေႃႈလီ သိုဝ်ႉႁႄဢဝ်ဝႆႈၽြႃးၵေႃႈလီၶႃႈၼႃႇ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ မႂ်ႇသုင်ထႅင်ႈၵမ်းၶႃႈ။ ပေႃႈမႄႈပီႈၼွင်ႉၶဝ်ၵူႈၵေႃႉ ယွၼ်းသူးႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။